ၵၢၼ်ဢၼ်တိုၵ်ႉႁဵတ်းယူႇယၢမ်းလဵဝ်ၼႆႉ ႁဵတ်းၶႅမ်ႉၵႃႈႁိုဝ်လီၵႃႈၼၼ်ႉဢေႃႈ။ ယွၼ်ႉပဵၼ်ၸၢတ်ႈပၢၼ်မိူဝ်းၼႃႈႁဝ်းၼၼ်ႉယိင်ႈၼႃႇၼႆၶႃႈ။ ဢၼ်ၼႆႉၵေႃႈ ၶႅမ်ႉတႄႉတႄႉၶႃႈၼေႃႈ။ ၵၢၼ်ႁဝ်းၶႃႈတိုၵ်ႉႁဵတ်းယူႇယၢမ်းလဵဝ်ၼႆႉ ႁဵတ်းသင်ၵေႃႈၶႃႈ လူဝ်ႇလႆႈႁဵတ်းၶႅမ်ႉၶႅမ်ႉၶႃႈ ၶႅမ်ႉၵႃႈလီၵႃႈၼၼ်ႉ။ ၵူၼ်းတႅမ်ႈလိၵ်ႈ တႅမ်ႈတူဝ်မၼ်းၶႅမ်ႉၵႃႈႁိုဝ်ၵေႃႈ ပိူၼ်ႈဝႃႈမၼ်းၶိုၵ်ႉၵႃႈၼၼ်ႉၶႃႈၼေႃႈ။ ၵူၼ်းလၢတ်ႈၵႂၢမ်း မီးၶေႃႈယမ်လီၵႃႈႁိုဝ်ၵေႃႈ ပိူၼ်ႈဝႃႈမၼ်းၶႅမ်ႉၵႃႈၼၼ်ႉ။ ၽူႈႁွင်ႉၵႂၢမ်းလီ သဵင်ဝၢၼ် ၶေႃႈမႅၼ်ႈ ၸွမ်းၵၢပ်ႈပၢၼ်ယၢမ်းလဵဝ်ၼၼ်ႉၵေႃႈ မေႃထၢၼ်ႇႁိုဝ်ၵေႃႈ ပိူၼ်ႈဝႃႈမၼ်းၶႅမ်ႉထၢၼ်ႇၼၼ်ႉၶႃႈ။ တီႈဢၼ်ဝႃႈၶႅမ်ႉၼၼ်ႉ မၼ်းမၢႆထိုင်ပဵၼ်လၢႆလွင်ႈမၼ်းၶႃႈၼေႃႈ။ ႁဵတ်းဢီႈသင်ၵေႃႈၶႃႈ ႁဵတ်းၶႅမ်ႉၵႃႈႁိုဝ်လီၵႃႈၼၼ်ႉ၊ လၢတ်ႈၵႂၢမ်းၵေႃႈ ၶိုၵ်ႉၶႅမ်ႉၵႃႈႁိုဝ်လီၵႃႈၼၼ်ႉၶႃႈၼေႃႈ။ ႁဵတ်းႁိူၼ်းႁဵတ်းယေး ၸဝ်ႈၵဝ်ႇပဵၼ်သၢင်ႈပုၼ်ႈဢေႃႈ၊ ၸဝ်ႈၵဝ်ႇၵႂႃႇႁဵတ်းၵၢၼ်တီႈလႂ် ပေႃးဝႃႈ ၽိဝ်မိုဝ်းၸဝ်ႈၵဝ်ႇလီ ၽိဝ်မိုဝ်းၸဝ်ႈၵဝ်ႇၶႅမ်ႉ ၸဝ်ႈၵဝ်ႇယွၼ်းၵႃႈၶၼ်မၼ်း ၵႃႈလိူဝ်သေတၢင်ႇၵေႃႉၵေႃႈ ပိူၼ်ႈတေဢဝ်ၸဝ်ႈၵဝ်ႇၼၼ်ႉၼေႃႈ။ ၵေႃႉဢၼ်ႁဵတ်းဢမ်ႇၶႅမ်ႉၼၼ်ႉ ၵႃႈၶၼ်မၼ်းပေႃးထၢၼ်ႇလႆႈၵေႃႈ ပိူၼ်ႈဢမ်ႇပေႃးၶႂ်ႈလႆႈဢဝ်ၶႃႈ။ ၵႃႈၶၼ်မၼ်းတေပေႃး ၵူၺ်းၵႃႈ ပေႃးႁဵတ်းမႃးယဝ်ႉ မၼ်းပေႃးမိူၼ်ၸႂ် မၼ်းပေႃးႁဵတ်းၶႅမ်ႉ ပိူၼ်ႈတေဝႃႈၸိူင်ႉၼႆမႃးၵၼ်ၼေႃႈ။ ပေႃးဢမ်ႇႁဵတ်းၶႅမ်ႉၼႆ ဢမ်ႇဝႃႈသၢင်ႈပုၼ်ႈသၢင်ႈသၢႆး ဢမ်ႇဝႃႈသၢင်ႈၽႃႉသၢင်ႈသီ သၢင်ႈဢီႈသင်ယဝ်ႉၶႃႈ ပိူၼ်ႈတေဝႄႈၶႃႈၼေႃႈ။ ပေႃးဝႃႈတီႈဢၼ်ပိူၼ်ႈတေဢဝ်ၶဝ်ၼၼ်ႉ ပိူၼ်ႈတေဢမ်ႇလၢတ်ႈလႆႈၵူၺ်း တေပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ပေႃးႁဵတ်းဢမ်ႇထုၵ်ႇဢမ်ႇမႅၼ်ႈမႃး ႁဵတ်းဢမ်ႇၶႅမ်ႉမႃးၼႆ ပိူၼ်ႈတေဝႃႈ ၸႂ်ႉမႃးမႄး ၸႂ်ႉမႃးယႃႉ ၸႂ်ႉမႃးၵႄႈၶိုၼ်းၵၼ်ၼေႃႈ။ မၼ်းတေပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼႆလႄႈ ၼႃႈၵၢၼ်ဢၼ်ႁဵတ်းယူႇယၢမ်းလဵဝ်ၼႆႉ ၵၢၼ်သင်ၵေႃႈ ႁဵတ်းႁႂ်ႈမၼ်းၶႅမ်ႉၶႅမ်ႉ၊ ၵၢၼ်ၼႃႈႁိူၼ်းၵေႃႈ ၵၢၼ်ၼႂ်းဝိႁၢၼ်ၵၢၼ်ၵျွင်းၵေႃႈ ၵၢၼ်ၼႂ်းသင်ႇၶႃႇရႁၢၼ်းၶဝ်ၵေႃႈ ၵၢၼ်ဝၢၼ်ႈၵၢၼ်မိူင်းလူင်ၵေႃႈ ၵၢၼ်ၸဝ်ႈသိုၵ်းၸဝ်ႈႁၢၼ်လူင်ၵေႃႈ လူဝ်ႇႁဵတ်းႁႂ်ႈမၼ်းၶႅမ်ႉၶႅမ်ႉၵမ်းလဵဝ်ၶႃႈ ယၢမ်းလဵဝ်ၼႆႉၶႃႈ။ ယွၼ်ႉပိူဝ်ႈမၼ်းတေပဵၼ်ၸၢတ်ႈပၢၼ် ပိုၼ်းႁၢင်ႈလီၸဝ်ႈၵဝ်ႇဢႃႈ ပိုၼ်းႁၢင်ႈၸႃႉၸဝ်ႈၵဝ်ႇဢႃႈ ဝၼ်းမိူဝ်ႈၼႆႉၵႂႃႇၶၢဝ်းတၢင်းၼႃႈၼၼ်ႉၶႃႈ လမ်ႇလွင်ႈတီႈသုတ်းၶႃႈ။ ယွၼ်ႉၼႆလႄႈ ပေႃးၶႃႈႁဵတ်းၶႅမ်ႉၵႃႈႁိုဝ်ၵေႃႈ ပိုၼ်းႁၢင်ႈလီၸဝ်ႈၵဝ်ႇၼၼ်ႉ တေမီးၼမ်ၵႃႈၼၼ်ႉယဝ်ႉ။ ပေႃးဝႃႈၸဝ်ႈၵဝ်ႇသမ်ႉ ႁဵတ်းတေႃႇၸေႇ ႁဵတ်းၵႃႈပွင်ၵႃႈပဵၼ် ႁဵတ်းတေႃႇတႄႉ ႁဵတ်းဢမ်ႇၶိုင်ႈၶႅမ်ႉၼႆၵေႃႈ တေပဵၼ်ပိုၼ်းၸဝ်ႈၵဝ်ႇၵႂႃႇ ဝၼ်းတၢင်းၼႃႈၼၼ်ႉၶႃႈယဝ်ႉ။ မၼ်းတေပဵၼ်ၸၢတ်ႈပၢၼ် ပဵၼ်ပီႈဢၼ်သၢင်ႈၸၢတ်ႈပၢၼ်ၸဝ်ႈၵဝ်ႇၵႂႃႇ ဝၼ်းတၢင်းၼႃႈၼၼ်ႉလဵဝ်ၶႃႈ။ ယွၼ်ႉၼႆလႄႈ ၵၢၼ်ဢီႈသင်ၵေႃႈ ႁဝ်းႁဵတ်းႁႂ်ႈမၼ်းၶႅမ်ႉတီႈသုတ်းၶႃႈၼေႃႈ။ ပေႃးဝႃႈမၼ်းဢမ်ႇၶႅမ်ႉမႃးၼႆ တူၺ်းၶႃႈလႃႈ ပီႈၼွင်ႉၶဝ် ဢၼ်ပီႈၼွင်ႉၶဝ်ႁဵတ်းသၢင်ႈၽႃႉသၢင်ႈသီၼႆႉၵေႃႈ တေႃႈၼၼ်ႉၶႃႈ။ ပေႃးဢမ်ႇၶႅမ်ႉၼႆ ပိူၼ်ႈၸႂ်ႉမႃးမႄးၶိုၼ်းၶႃႈ မႃးၵႄႈၶိုၼ်းၶႃႈၼေႃႈ။ သုမ်းၶၢဝ်းယၢမ်းၵႃႈၼႆႉ သုမ်းပႃး လွင်ႈငိုၼ်းတွင်းႁဝ်းထႅင်ႈၶႃႈ။ သုမ်းပႃးလွင်ႈငိုၼ်းတွင်းတီႈလႂ် တီႈႁဝ်းၶႃႈမႃးၵဵပ်းၵၢၼ်ႁဝ်းၶိုၼ်းၼၼ်ႉ ႁဝ်းၶႃႈၵႂႃႇႁဵတ်းထႅင်ႈလင်တီႈ ပေႃးလီလႆႈငိုၼ်းထႅင်ႈၶႃႈ။ ငိုၼ်းၵေႃႈႁဝ်းဢမ်ႇလႆႈထႅင်ႈ ႁဝ်းသမ်ႉသဵင်ႈၶၢဝ်းယၢမ်းမၼ်းထႅင်ႈ။ ၽၢႆႇဢၼ်ပိူၼ်ႈၸႂ်ႉမႃးၵဵၼ်ၵေႃႈ ပိူၼ်ႈၶၢမ်ႇသုမ်းပုၼ်ႈသုမ်းသၢႆးၶႃႈၼေႃႈ။ ပိူၼ်ႈတေၶၢမ်ႇသုမ်းၸိူင်ႉၼႆၶႃႈ။ တေလႆႈသုမ်းတင်းသွင်ၽၢႆႇ မၼ်းတေပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼႆလႄႈ ပေႃးႁဵတ်းၶႅမ်ႉၼႆ မၼ်းလႆႈၸိုဝ်ႈသဵင်လီဢမ်ႇၵႃး မၼ်းပဵၼ်ၽွၼ်းလီပႃး တႃႇၼႂ်းၸဝ်ႈၵဝ်ႇဢမ်ႇၵႃး တႃႇၼႂ်းၸၢတ်ႈပၢၼ်ဝၼ်းၼၢင်းၼႃႈၵမ်းလဵဝ်ၶႃႈ။ ဢၼ်ထႅင်ႈဢၼ်ၼိုင်ႈၶႃႈၼေႃႈ ဢမ်ႇၸွႆႈလႆႈ ဢမ်ႇၸွႆႈထႅမ်လႆႈ ၵူၼ်းႁူဝ်ပၢၵ်ႇႁူဝ်ႁဵင်လႆႈၵေႃႈ ၸၢမ်းၸွႆႈတူၺ်းၵူၼ်းၵေႃႉလဵဝ် ၼႆလူးၼႆၶႃႈ။ ႁဝ်းဢမ်ႇၸွႆႈထႅမ်ၵူၼ်းႁူဝ်ပၢၵ်ႇႁူဝ်ႁဵင်လႆႈသေတႃႉၼႆၵေႃႈ ႁဝ်းၸၢမ်းၸွႆႈတူၺ်းၶႃႈလူး ၵူၼ်းၵေႃႉၼိုင်ႈ မၼ်းတေပဵၼ်ၸိူင်ႉႁိုဝ်မႃး ႁဝ်းတေလႆႈႁၼ်ၽွၼ်းလီၽွၼ်းၸၢင်ႈၵမ်းသိုဝ်ႈၶႃႈ။ ပေႃးၶႃႈၸွႆႈမႅၼ်ႈၵူၼ်းထုၵ်ႇတီႈမႅၼ်ႈတၢင်း ႁဝ်းၶႃႈၸွႆႈမႅၼ်ႈၺႃးၵူၼ်းဢၼ်ၵတ်ႉဢၼ်ၵျႃႉၼႆ တေပဵၼ်ၽွၼ်းလီတွၼ်ႈတႃႇၶၢဝ်းတၢင်းၼႃႈတႄႉတႄႉ။ ပေႃးႁဝ်းၶႃႈၸွႆႈၵူၼ်းလႄႈ ဢမ်ႇၸႂ်ႈၵူၼ်းလီ ႁဝ်းၶႃႈၸွႆႈၺႃးၵူၼ်းႁၢႆႉၼႆ ၵေႃႈၸွႆႈၺႃးၽူႈလၵ်ႉၵူၼ်းၸူၼ်လူင်ၼႆ ၽွၼ်းၸၢင်ႈတေလႆႈတၢမ်းမႃးပႃးဢႃႈ။ မၼ်းလႆႈလဵင်ႉၶဝ်ႈၵူၼ်းၸူၼ် မၼ်းလႆႈႁဵတ်း ၵေႃႉၽၢႆႇၵူၼ်းႁၢႆႉ ၵူၼ်းမိူဝ်ႈၵူၼ်းလိူင်ႈၸိူဝ်းၼႆႉ မၼ်းလႆႈလဵင်ႉၶဝ်ႈၶဝ် မၼ်းၸိူဝ်းၼႆႉ ဢွၼ်ၵႂႃႇဢွၼ်ပႆ မၼ်းၸိူဝ်းၼႆႉ မၼ်းဢွၼ်ႁဵတ်းဢွၼ်သၢင်ႈ ပၼ်ႁႅင်းၶဝ်ၸိူဝ်းၼႆႉ ၺႃးၸွမ်းၵၼ်ၶႃႈ။ ယွၼ်ႉၼၼ်ၼႆ ၵၢၼ်တီႈဢၼ်ၸွႆႈထႅမ်ၵူၼ်း ၸိူဝ်းၼႆႉၵေႃႈ တွၼ်ႈၼၼ်ႉၶႃႈၼေႃႈ။ ဢမ်ႇၸွႆႈထႅမ်ၵူၼ်းႁူဝ်ပၢၵ်ႇႁူဝ်ႁဵင်လႆႈသေတႃႉၼႆၵေႃႈ ၸၢမ်းၸွႆႈတူၺ်းၶႃႈလႄႈ ၵူၼ်းၵေႃႉလဵဝ် ၽွၼ်းလီၽွၼ်းၸၢင်ႈႁၼ်ၵမ်းသိုဝ်ႈ။ ပေႃးၶႃႈၸွႆႈၺႃးၵူၼ်း ဢၼ်လီဢၼ်ၵျႃႉၼႆ ႁဝ်းၶႃႈဢွၼ်ၵၼ်ၸွႆႈထႅမ် ၵူၼ်းၵေႃႉၼႆႉ မၼ်းၸူပ်းမႃးၽၢႆႇလိၵ်ႈလၢႆးဢိူဝ်ႈၼႆ သမ်ႉၶိုၼ်းမႃးပူၵ်းပွင်ၸိူဝ်ႉၶိူဝ်းၶႃႈလူး လႆႈပဵၼ်ၵူၼ်းထႅင်ႈလၢႆပၢၵ်ႇလၢႆႁဵင်ၶႃႈ။ မၼ်းၸွႆႈထႅမ် မၼ်းၶိုၼ်းၵႂႃႇသိုပ်ႇပၼ် တၢင်းႁူႉတၢင်းႁၼ်ၵူၼ်းလႆႈႁူဝ်ႁဵင် ၵူၼ်းႁူဝ်ႁဵင်ၼၼ်ႉ သမ်ႉၶိုၼ်းမီးၼမ်ႉၵတ်ႉသေလႄႈ ၶိုၼ်းၵႂႃႇၸွႆႈထႅမ်ၸိူဝ်ႉၶိူဝ်းၶႃႈ လႆႈထႅင်ႈႁူဝ်မိုၼ်ႇၶႃႈ။ ၸိူဝ်းဢၼ် မီးၼမ်ႉၵတ်ႉတၢင်းၶႅၼ်ႇႁူဝ်မိုဝ်းၼၼ်ႉ ၶိုၼ်းတေလႆႈၵႂႃႇၸွႆႈထႅမ်ၸိူဝ်ႉၶိူဝ်းၶႃႈ ဢၢၼ်ႇႁူဝ်လၢၼ်ႉႁူဝ်သႅၼ်ၶႃႈ။ ဢၼ်ၼႆႉၶႃႈ တီႈႁဝ်းၶႃႈသၢင်ႈပိုၼ်းလီမႃးၼႆႉ ပေႃးမၼ်းလီတင်ႈတႄႇငဝ်ႈမၼ်းၼႆႉ ပၢႆမၼ်းၵေႃႈၸိုၼ်ႈၸၢင်ႇၶႃႈ။ ပဵၼ်ၸိူင်ႉၼႆၶႃႈၼေႃႈ။ မႃးထႅင်ႈလွင်ႈၼိုင်ႈၶႃႈၼေႃႈ တီႈၶႃႈထုၵ်ႇတႅမ်ႈတၢင်ႇဝႆႉၼိူဝ်ၽဵတ်ႉၶႃႈၼၼ်ႉ မိူဝ်ႈတိုၵ်ႉမီးၼႂ်းလပ်းသိင်ႇလႄႈ တူၵ်းၽၢၼ်ၶၼ်ၸႂ်ယူႇၼၼ်ႉ ယႃႇၵုမ်ႇမွင်းတၢင်းၸွႆႈထႅမ်တီႈပိူၼ်ႈယူႇ။ တေႃႈၼင်ႇၵွင်ႉငဝ်းၵူၺ်းၵေႃႈ ယင်းဢမ်ႇၸွမ်းၸဝ်ႈၵဝ်ႇလႆႈ။ ယွၼ်ႉၼၼ် ၶတ်းၸႂ်ဢဝ်ႁင်းၵူၺ်းတႄႉၼႆၶႃႈ။ ၼႆႉၵေႃႈ မၼ်းပၼ်ႁူဝ်ၶေႃႈဝႆႉၶႃႈ။ မိူဝ်ႈႁဝ်းတိုၵ်ႉမီးယူႇၼႂ်းလပ်းသိင်ႇၼၼ်ႉၼႆ ႁဝ်းၵေႃႈပႆၶႂ်ႈႁွင်ႉပိူၼ်ႈမႃးၸွႆႈထႅမ်ႁဝ်းၶႃႈလႃႈ။ ၽႂ်ဢမ်ႇၸၢင်ႈမႃးၸွႆႈထႅမ်။ မိူဝ်ႈတိုၵ်ႉမီးၼႂ်းလပ်းသိင်ႇ မိူဝ်ႈတိုၵ်ႉတူၵ်းယၢၵ်ႈတူၵ်းၽၢၼ်ၼၼ်ႉ ၽႂ်ဢမ်ႇမႃးတူၺ်းႁဝ်း၊ ၽႂ်ဢမ်ႇမႃးႁၼ်ႁဝ်း၊ ၽႂ်ဢမ်ႇမႃးၸွႆႈႁဝ်း၊ ဢမ်ႇလိူဝ်ၵွင်ႉငဝ်းႁဝ်း ယင်းဢမ်ႇမႃးၸွမ်းႁဝ်းလႆႈယဝ်ႉၶႃႈ။ မိူဝ်ႈယူႇၼႂ်းလပ်းသိင်ႇၼၼ်ႉ ၶိတ်းသင်လႄႈဝႃႈၼၼ်လႃႇၼႆ။ မိူဝ်ႈဢၼ်တူၵ်းယူႇၼႂ်းလပ်းသိင်ႇၼႆႉ မၼ်းဢမ်ႇႁူႉၸၵ်းတီႈပၢင်ႇတီႈလႅင်း ဢၼ်လႂ်ပဵၼ်ဢၼ်လမ်ဢၼ်လႅင် ၸိူဝ်းၼႆႉၶႃႈၼႃႇ။ ဢမ်ႇႁူႉၸၵ်းဝႃႈ ဢၼ်လႂ်တေလီၵႅင် ဢၼ်လႂ်လီၸေႃး ဢၼ်လႂ်လီ ဢဝ်သီဢၼ်လႂ်မႃးလေႃး ဢၼ်လႂ်တေဢဝ်ဢၼ်ၶိုၵ်ႉဢၼ်ၵျၢင်ႉမႃးသႂ်ႇ ဢမ်ႇႁူႉၵၼ်ၼႃႇ။ ပေႃးဢမ်ႇႁူႉယဝ်ႉၼႆ ပိူၼ်ႈၸင်ႇမႃးၸွႆႈထႅမ်ႁဝ်းၶႃႈ။ ပိူၼ်ႈမႃးၸွႆႈထႅမ်ၵေႃႈ မိူၼ်ၼင်ႇပိူၼ်ႈဢဝ်ငိုၼ်းမႃးၸွႆႈထႅမ်ႁဝ်းၵေႃႈ မိူၼ်ၼင်ႇပိူၼ်ႈဢဝ်ငိုၼ်းထိမ်ႈတူၵ်းၼမ်ႉၵေႃႈ ပိူၼ်ႈဢဝ်ၶဝ်ႈမႃးၸွႆႈထႅမ်ႁဝ်းၵေႃႈ မိူၼ်ၼင်ႇပိူၼ်ႈဢဝ်ပၼ်ဝၼ်းသႃႇဝႆႉၶႃႈ။ ႁဵတ်းလႄႈဝႃႈၼၼ် ပိူၼ်ႈၸွႆႈထႅမ်ႁဝ်းမႃး ဢမ်ႇႁူႉၵုင်ႇၶႃႈၼႃႇ။ ပိူၼ်ႈၸွႆႈထႅမ်ႁဝ်းႁႃး မႃးလွင်ႈငိုၼ်းလွင်ႈတွင်းၸိူဝ်းၼႆႉ ႁဝ်းဢမ်ႇႁူႉၵုင်ႇၶႃႈၼႃႇ။ ႁဝ်းဢမ်ႇမေႃတွပ်ႇၵုင်ႇၶႃႈၼႃႇ။ ႁဝ်းဢမ်ႇႁတ်းၵႃႈၶၼ်မၼ်းၶႃႈၼႃႇ။ ၵူၼ်းၸိူဝ်းဢၼ်တူၵ်းၼႂ်းလပ်းသိင်ႇ မိူၼ်ၼႆၶႃႈ။ မၢင်ၸိူဝ်းမၢင်လွင်ႈ ပိူၼ်ႈမႃးထတ်းသၢင် ပိူၼ်ႈၸင်းၶႃႈ၊ မၢင်ၸိူဝ်းမၢင်လွင်ႈ ပိူၼ်ႈမႃးထတ်းသၢင် ပိူၼ်ႈလၢတ်ႈၼမ်ဢႃႈ။ ၸႂ်ႈၶႃႈ ပဵၼ်ၸိူင်ႉၼႆၶႃႈ။ လၢတ်ႈၼမ်ၼႃႇ ၸိူဝ်းသူၼႆႉၼႆၶႃႈ။ ၵမ်ႈပႃႈၼမ် ၵူၼ်းႁဝ်းၶႃႈၼႆႉ ၵႂၢမ်းၼမ် ဢမ်ႇလီလၢတ်ႈၼမ်၊ ၵႂၢမ်းလီ ဢမ်ႇလႆႈလၢတ်ႈၼမ်ဝႃႈ၊ ၵႂၢမ်းၼမ် လၢတ်ႈဢွၵ်ႇမႃးၵေႃႈ ဢမ်ႇပေႃးလီၼႆၶႃႈဝႃႈ ပိူၼ်ႈဝႃႈ။ ၵႂၢမ်းၼမ်လႄႈ လၢတ်ႈဢွၵ်ႇမႃး ဢမ်ႇပေႃးလီၼၼ်ႉ မၼ်းယူႇတီႈၵူၼ်းလၢတ်ႈဝႆႉၶႃႈ၊ ယဝ်ႉၵေႃႈ ယူႇတီႈၵူၼ်းထွမ်ႇဝႆႉ။ ၸဝ်ႈသင်ႇၶႃႇႁဝ်းၶဝ် ႁေႃးတြႃးၼၼ်ႉ လၢတ်ႈပဵၼ်လၢႆၸူဝ်ႈမူင်းၶႃႈ။ ၼႂ်းပပ်ႉၼႂ်းပိုၼ်းၽိုၼ်လိၵ်ႈၼၼ်ႉ ၽူႈလူင်ႉလႅၼ်ႇၵတ်ႉၶႅၼ်ႇ ၽၢႆႇပၢႆးပိၺ်ႇၺႃႇၶဝ် တႅမ်ႈဝႆႉမီးပဵၼ်လၢႆပပ်ႉၶႃႈ။ ႁဝ်းၶႃႈဢၢၼ်ႇၵေႃႈ ဢမ်ႇၶႂ်ႈတၼ်းယဝ်ႉၶႃႈ။ ၶႃႈၵေႃႉၼိုင်ႈၵေႃႈ ယင်းပႆႇလႆႈဢၢၼ်ႇၵႃႈႁိုဝ်ၶႃႈ။ ပေႃးလွင်ႈပပ်ႉလိၵ်ႈ လၢႆး ၸဝ်ႈပၢႆးၵမ်ႇမၶေႃး တႅမ်ႈတၢင်ႇမႃး တႅမ်ႈလူင်းမႃးၸိူဝ်းၼၼ်ႉ လႆႈဢၢၼ်ႇသဵင်ႈၶႃႈ။ ၸွင်ႇတႅမ်ႈၼမ်ၶႃႈၼၼ်ႉ တႅမ်ႈၼမ်ၶႃႈ။ ၸွင်ႇၶွင်ယမ်ၶႃႈ ယမ်ၶႃႈ ၶိုၵ်ႉၶႃႈ ၶႅမ်ႉၶႃႈ။ ၵူၺ်းၵႃႈ ႁဝ်းၶႃႈယူႇတီႈၵူၼ်းႁဝ်းၶႃႈ ၵူၼ်းတီႈဢၼ်ဢၢၼ်ႇၼႆႉၶႃႈ။ မၢင်ၵေႃႉမၢင်ၵေႃႉၼႆႉ ဢၢၼ်ႇၵႂႃႇ ဢၢၼ်ႇလိၵ်ႈၼႆႉ သုမ်းသၢႆတႃၵူၺ်း။ ၸိူင်ႉဢၼ်ၼင်ႇဢၼ်ၶဝ်တႅမ်ႈမႃးၼႆႉ ၶဝ်တႅမ်ႈလႆႈငိုၼ်းၵူၺ်း။ တႅမ်ႈမႃးၵေႃႈလႆႈ ႁဵတ်းၸိူင်ႉၵေႃႈလႆႈ ၶဝ်ဢမ်ႇဢဝ်သႂ်ႇၸႂ်။ ပေႃးဢမ်ႇသႂ်ႇၸႂ်ၵေႃႈ ဢၢၼ်ႇလိၵ်ႈၵေႃႈ သုမ်းၶၢဝ်းယၢမ်းၵူၺ်းဢႃႈ။ မိူၼ်ၼင်ႇၵူၼ်းယူႇၼႂ်းလပ်းသိင်ႇဢႃႈ ထွမ်ႇၵႂၢမ်းတႆး ထွမ်ႇၽဵင်းတႆးယူႇၵေႃႈ မိူၼ်ၼင်ႇၵူၼ်းယူႇၼႂ်းလပ်းသိင်ႇၶႃႈ။ ထွမ်ႇဢဝ်ၼမ်ႉၵျေႃႇၼမ်ႉမူၼ်ႈၵူၺ်း ထွမ်ႇသေလႄႈ ဢမ်ႇႁူႉတီႈပွင်ႇတီႈပဵဝ် ဢမ်ႇႁူႉၸၵ်းတီႈၵဵပ်းတီႈမၢတ်ႈတီႈမၢႆတီႈတွင်းၼႆႉ မီးလွင်ႈသင်။ မိူၼ်ၼင်ႇၵူၼ်းယူႇၼႂ်းလပ်းသိင်ႇဢႃႈ။ ၵူၼ်းယူႇၼႂ်းလပ်းသိင်ႇၼႆႉ မၼ်းထွမ်ႇသဵင်မၢင်ဢၼ်မၢင်လွင်ႈ မၼ်းထၢင်ႇဝႃႈပဵၼ်သဵင်တႆး ပဵၼ်သဵင်တၢင်ႇဢၼ်ပႅတ်ႈ၊ မၼ်းထၢင်ႇဝႃႈပဵၼ်သဵင်ထႆး သမ်ႉထၢင်ႇပဵၼ်သဵင်တႆးၼႆ။ သဵင်ၸိူဝ်းၼႆႉၵေႃႈ မၼ်းတေထွမ်ႇႁူႉတီႈပွင်ႇပႅတ်ႈဢႃႈ ၵူၼ်းယူႇၼႂ်းလပ်းသိင်ႇၼႆႉ။ ဝူၼ်ႉတူၺ်းၶႃႈလႄႈ တီႈဝႃႈသဵင်ၼႆႉ ထွမ်ႇႁူႉတီႈပွင်ႇၼၼ်ႉ ဢၼ်ပဵၼ်လုၵ်ႈမေးတႆးသေ လႅမ်ႇမေႃၵႂၢမ်းတႆးၼၼ်ႉ ဢဝ်ၽဵင်းတႆးမႃးပိုတ်ႇၼႄၶဝ်တူၺ်း ၵေႃႈႁူႉတီႈပွင်ႇၶႃႈ။ ၶဝ်ဢမ်ႇႁူႉၸၵ်းတီႈပွင်ႇၶႃႈ ၶဝ်ဢမ်ႇမေႃထွမ်ႇ။ တူၵ်းၵႂႃႇပဵၼ်ၸိူဝ်ႉၶိူဝ်းပိူၼ်ႈဢေႃႈၶႃႈၼႃႇ။ ယိၼ်းၵႂႃႇပဵၼ်ပိူၼ်ႈ တင်းဢေႃႇတူဝ်ႇမႅတ်ႉတိၵ်ႉမႃးၶႃႈၼေႃႈ။ ပိူၼ်ႈလႆႈပေႃႉ ပိူၼ်ႈလႆႈႁႅမ် ပိူၼ်ႈလႆႈတဵၵ်းတဵင်ၶႃႈ။ ႁဝ်းပဵၼ်ဢဝ်ႁင်းၵူၺ်းႁဝ်း ၸိူင်ႉၼႆၶႃႈ။ ၵၢၼ်တီႈဢၼ်ဝႃႈယူႇၼႂ်းလပ်းသိင်ႇၼႆႉ ႁဝ်းပဵၼ်တႆး ႁဝ်းယင်းဢမ်ႇႁူႉၸၵ်းတူဝ်ဝႃႈပဵၼ်တႆးၶႃႈၼႃႇ။ မၢင်ပွၵ်ႈမၢင်လႂ် ႁဝ်းမိူဝ်းမိူင်းတႆးႁဝ်း ႁဝ်းယူႇၼႂ်းမိူင်းထႆးႁိုင်ယဝ်ႉ တႃႇတေမိူဝ်းလၢတ်ႈတေႃႇပီႈၼွင်ႉၵူၼ်းမိူင်းတႆးႁဝ်းၼၼ်ႉၵေႃႈ ၵႂၢမ်းတႆးဝႃႈသမ်ႉ ပေႃးဢမ်ႇၶႂ်ႈမေႃၶႃႈလႃႇ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ လပ်းသိင်ႇဢေႃႈၶႃႈ။ လပ်းသိင်ႇတီႈလႂ် ၵႂႃႇႁၼ်တီႈဢၼ်လပ်းသိင်ႇသေလႄႈ မၼ်းၶိုၵ်ႉမၼ်းၵျၢၼ်ႉဢဝ် မိူၼ်ၼင်ႇ ယင်းၶႃႈ မိူၼ်ၼင်ႇၶႃႈယၢမ်ႈယိၼ်း တြႃး ၸဝ်ႈၶူးဝႃးတိုၼ်းတႆး မိူင်းမွၵ်ႇၶၢဝ်မၢဝ်းလူင်ၶႃႈၼေႃႈ။ ၼွၼ်းဢၼ်ယူႇၼႂ်းထၢင်ၶီႈၼၼ်ႉ မၼ်းလႆႈၵိၼ်ၶီႈၵူႈဝၼ်း ထၢင်ႇဝႃႈဝၢၼ်ၼႃႇၼႆၶဝ်ဝႃႈ။ ၵေႃႈတေမႅၼ်ႈၸိူင်ႉၼၼ်ၶႃႈၼေႃႈ။ ႁဝ်းယူႇၼႂ်းၸိူဝ်ႉၶိူဝ်းပိူၼ်ႈၼႆႉ ႁဝ်းထၢင်ႇဝႃႈၵျေႃႇၼႃႇ။ ႁဝ်းမေႃထတ်းသၢင်ၵူၺ်း တၢင်းၵျေႃႇတၢင်းမူၼ်ႈၼႆႉ မီးၵႃႈ ပေႃးမေႃဝူၼ်ႉတူၺ်းလိုၵ်ႉလိုၵ်ႉ။ ႁဵတ်းလႆႈဝႃႈၼၼ်ၼႆ ၸူဝ်ႈၸၢတ်ႈပၢၼ်လုၵ်ႈလၢၼ်ႁဝ်းၶႃႈ ၶၢဝ်းတၢင်းၼႃႈၼႆႉ တီႈလိၼ်ဢမ်ႇမီး တီႈယူႇတီႈၵိၼ် တီႈႁဵတ်းတီႈသၢင်ႈဢမ်ႇမီး လူဝ်ႇဢီႈသင်ၵေႃႈ လူဝ်ႇႁႃငိုၼ်းသေလႄႈ သိုဝ်ႉတီႈပိူၼ်ႈသဵင်ႈသဵင်ႈၶႃႈ။ လူဝ်ႇၵႂႃႇမီးတီႈၼွၼ်းၼႆၵေႃႈ လူဝ်ႇလႆႈသဝ်းႁွင်ႈပိူၼ်ႈသေလႄႈယူႇၶႃႈ။ လူဝ်ႇၵႂႃႇၶဝ်ႈၼႂ်းၼႃႈၵၢၼ်ၼႆၵေႃႈ လူဝ်ႇလႆႈဢဝ်ငိုၼ်းၸၢင်ႈပိူၼ်ႈသေလႄႈ ႁႃၵၢၼ်ႁႃငၢၼ်းပၼ်ႁဝ်းႁဵတ်း တႃႇတေႁဵတ်းၵၢၼ်ႁႅင်းၼင်ႇတီႈထႅင်ႈၶႃႈ။ တႃႇတေယူႇမိူင်းပိူၼ်ႈၵေႃႈ တေလႆႈဢဝ်ႁႃငိုၼ်းသေလႄႈ သမ်ႉၶိုၼ်းႁဵတ်းဝတ်းသေလႄႈ သမ်ႉၶိုၼ်းတေလႆႈသိုဝ်ႉယူႇၼႂ်းမိူင်းပိူၼ်ႈထႅင်ႈၶႃႈ။ 3 လိူၼ်ၼိုင်ႈပွၵ်ႈၼႆၵေႃႈ တေလၢႆးငၢၼ်းတူဝ်ဝႃႈ ႁဝ်းယူႇၼႂ်းမိူင်းထႆးယူႇၼႆ ၸိူဝ်းၼႆႉၵေႃႈ တေလႆႈသဵင်ႈငိုၼ်းထႅင်ႈၶႃႈ။ လၢႆးလႆႈငိုၼ်းၵေႃႈ ပိူၼ်ႈတေဝႃႈ တႆးၼႆႉ ၸိူဝ်းဢၼ်ဢမ်ႇၸႂ်ႈတႆးတႄႉတႄႉၼၼ်ႉ တႃႇတေသိုဝ်ႉတီႈလိၼ်မိူင်းပိူၼ်ႈၵေႃႈ ဢမ်ႇလႆႈထႅင်ႈၶႃႈ။ ပေႃးဢမ်ႇလႆႈၼႆၵေႃႈ တေၵႂႃႇလႆႈသဝ်းႁွင်ႈ ၶၢတ်ႈႁွင်ႈၶၢတ်ႈႁူးသေလႄႈ ယူႇတႄႉၼၼ်ႉၶႃႈ။ ဢၼ်ၼႆႉ ၸွင်ႇလပ်းသိင်ႇၶႃႈ ပီႈၼွင်ႉၶဝ်။ တႃႇလွင်ႈယၢပ်ႇၽိုတ်ႇ ၼႂ်းၸူဝ်ႈလုၵ်ႈပၢၼ်လၢၼ် ၶၢဝ်းတၢင်းၼႃႈၼႆႉ ၸွင်ႇႁဝ်းၶႃႈမုင်ႈႁၼ် တူၺ်းၶႃႈလႃႈ ဝၢၼ်ႈပိူၼ်ႈမိူင်းပိူၼ်ႈ ၸိူဝ်ႉၶိူဝ်းပိူၼ်ႈၼႆႉ တီႈလိၼ်ၽႅၼ်ႇလိၼ်ၼႆႉ ပိူၼ်ႈၶႂ်ႈႁႂ်ႈမၼ်းၵႂၢင်ႈလီလီၶႃႈ။ တီႈဢၼ်ပိူၼ်ႈၶႂ်ႈႁႂ်ႈမၼ်းၵႂၢင်ႈၼၼ်ႉ ပိူၼ်ႈႁဵတ်းႁိုဝ်ၶႃႈ။ တူၺ်းၶႃႈလႄႈ ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ ပဵၼ်ၸိူင်ႉႁိုဝ်မႃးၽွင်ႈ။ ဢၼ်မႃးသိုဝ်ႉတီႈလိၼ် တီႈယူႇတီႈၵိၼ် ၼႂ်းမိူင်းတႆးႁဝ်းၶႃႈၸိူဝ်းၼၼ်ႉ ပဵၼ်ၶိူဝ်းၽႂ်။ ပီႈၼွင်ႉၶဝ် ၸိူဝ်းယူႇသၢႆမိူင်းတႆးပွတ်းႁွင်ႇ လႆႈႁူႉလီတီႈသုတ်းၶႃႈၼေႃႈ။ သၢႆပူႇၸေႈ ၼမ်ႉၶမ်း ပိူၼ်ႈဢဝ်သင်မႃး ပိူၼ်ႈဢဝ်သင်ၶဝ်ႈမႃးၶႃႈ။ ပိူၼ်ႈဢဝ်ပၢႆးမၢၵ်ႈမီးၶဝ်ႈမႃးၶႃႈ။ ပိူၼ်ႈဢဝ်ငိုၼ်းၶဝ်ႈမႃးၶႃႈ။ တႃႇတေမီးတီႈယူႇၼႆႉၶႃႈၼႃႇ ပိူဝ်ႈတႃႇပိူၼ်ႈတေမီးၽႅၼ်ႇလိၼ်ၼႆႉၶႃႈ။ ၽႅၼ်ႇလိၼ်ၼၼ်ႉ ပိူၼ်ႈၵူဝ်သဵင်ႈၵႃႈၶႃႈၼေႃႈ။ ပိူၼ်ႈမီးတီႈၵပ်းသိုပ်ႇလႄႈ ဢဝ်ငိုၼ်းၶဝ်ႈမႃးၼႆႉၶႃႈ။ ပေႃးငိုၼ်းၶဝ်ႈမႃးယဝ်ႉ ၵမ်ႈၽွင်ႈၵေႃႈ မိုၼ်းတႃႁၼ်ငိုၼ်းဝၼ်းမိူဝ်ႈၼႆႉသေလႄႈ ၶၢႆပႅတ်ႈၶႃႈၼႃႇ။ မၢင်ၵေႃႉဝႃႈ ၵဝ်ၶၢႆသေလႄႈ ၶႅၼ်းသေၵေႃႈ လႆႈပႅတ်ႈလၢႆလၢႆၼႆႉ ဢၼ်ဝူၼ်ႉၸိူင်ႉၼႆၵေႃႈ တေမီးၶႃႈ။ မၢင်တီႈမၢင်တၢင်းၼႆႉ ပေႃးၶႃႈဢမ်ႇၶၢႆ ပေႃးၵႂႃႇၵေႃႈ သုမ်းပႅတ်ႈလၢႆလၢႆၶႃႈၼႃႇ။ ၵၢၼ်တီႈဢၼ်ၶၢႆတီႈလိၼ်ၼၼ်ႉ မၼ်းပဵၼ်တၢင်းႁၼ်ထိုင်ၽႂ် တၢင်းႁၼ်ထိုင်မၼ်း ဢမ်ႇၸၢင်ႈၼႄၵၼ်ႁူဝ်ပၢၵ်ႇတဵမ်။ ပေႃးၶႃႈမႃးထတ်းသၢင်တူၺ်းၸိူင်ႉၼႆ မၼ်းပႃးလူၺ်ႈၵူၼ်းမိူင်းႁႃႉ၊ ပႃးလူၺ်ႈၽူႈဢုပ်ႉပိူင်ႇဝၢၼ်ႈမိူင်းႁႃႉ၊ ပႃးလူၺ်ႈၽူႈဢၼ်ဢွၼ်ႁူဝ်သေလႄႈ ႁဵတ်းသၢင်ႈမႃးဝႃႈ ႁဝ်းႁႃးတႃႇတေပူၵ်းပွင်ဝၢၼ်ႈမိူင်း ၸိူဝ်ႉၶိူဝ်းၸိူဝ်းၼၼ်ႉႁႃႉၼႆ ႁဝ်းၶႃႈၶိုၼ်းထတ်းၶိုၼ်းၶႃႈလႃႈ။ မၼ်းပႃးလူၺ်ႈၽႂ်တီႈလႂ်။ ပေႃးငဝ်ႈမၼ်းဢမ်ႇၸိုၼ်ႈသႂ်ၵေႃႈ ပၢႆမၼ်းဢမ်ႇႁၢင်ႈလီၶႃႈ။ တူၺ်းၶႃႈၼေႃႈ။ ပေႃးၶႃႈမႃးတူၺ်းပိုၼ်းႁဝ်းၶႃႈ တင်ႈတႄႇမိူဝ်ႈပၢၼ်ၸဝ်ႈၾႃႉ ပၢၼ်ၸဝ်ႈၾႃႉဝႃႈ ၶႃႈတိုၵ်ႉလႆႈယိၼ်းၸိုဝ်ႈသဵင်ဝႆႉ ၶႃႈဢမ်ႇတၼ်းလႆႈထူပ်းလႆႈၺႃးၶႃႈၼေႃႈ။ ပၢၼ်ပေႃႈၶဝ်ၼႆႉ တေတၼ်းလႆႈႁၼ်ယူႇ ပၢၼ်ၸဝ်ႈၾႃႉ။ ၵူၺ်းၵႃႈ ၼႂ်းပိုၼ်းၸဝ်ႈၾႃႉၼၼ်ႉၵေႃႈ ႁဝ်းႁႃးလႆႈႁူႉလႆႈယိၼ်းၵၼ် ၸိူဝ်းဢၼ်ဢၢၼ်ႇမႃးၼႄပဵၼ် ၶလိပ်ႉဝီႇတီႇဢူဝ်ႇ တၢင်းၾဵတ်ႉပုၵ်ႉၼၼ်ႉၵေႃႈ မီးတင်းၼမ်ၶႃႈယဝ်ႉ။ ဢၼ်မီးဝႆႉယူႇၼႂ်းပပ်ႉၼႂ်းပိုၼ်းၵေႃႈ မီးတင်းၼမ်ၶႃႈယဝ်ႉ။ လွင်ႈယုပ်ႈယွမ်းၸဝ်ႈၾႃႉႁဝ်းလႄႈ လွင်ႈၸဝ်ႈၾႃႉႁဝ်းၶဝ် ႁဵတ်းမႃးပဵၼ်ၽွၼ်းလီတွၼ်ႈတႃႇဝၢၼ်ႈမိူင်းၸိူင်ႉႁိုဝ် ၸိူဝ်းၼၼ်ႉ ဢမ်ႇႁူႉဢမ်ႇႁၢႆႉၶႃႈၼေႃႈ။ ၸဝ်ႈၾႃႉၶဝ် လပ်းတႃလိုမ်းမိူင်း လူႉႁၢႆတၢႆၵႂႃႇ တင်းမူတ်းတင်းသဵင်ႈသေယဝ်ႉ သေတႃႉၼႆၵေႃႈ ပိုၼ်းၶဝ်ၸဝ်ႈ တိုၵ်ႉမီးဝႆႉယူႇ၊ တိုၵ်ႉပဵၼ်တွၼ်ႈသွၼ်တွၼ်ႈတႃႇ ၸိူဝ်ႉၶိူဝ်းၶႃႈ ဝၼ်းမိူဝ်ႈၼႆႉယူႇ။ ၵူၺ်းၵႃႈ ၼႂ်းၸိူဝ်ႉၶိူဝ်း ၼႂ်းႁွင်ႈၵၢၼ်လုၵ်ႉၽိုၼ်ႉၼေႃႈ ၼႂ်းႁွင်ႈၵၢၼ် ဢၼ်ႁဵတ်းၽၢႆႇၵၢၼ်ဝၢၼ်ႈၵၢၼ်မိူင်း ၽၢႆႇပႃႇတီႇၵၢၼ်မိူင်းၶဝ် တင်းသဵင်ႈၸိူဝ်းၼၼ်ႉ လဵပ်ႈႁဵၼ်းၵၢၼ်မိူင်းသေလႄႈ ႁဵတ်းၵၢၼ်မိူင်းဢမ်ႇႁူႉ၊ ဢမ်ႇၼၼ်ၵေႃႈ ဢမ်ႇလဵပ်ႈႁဵၼ်းၵၢၼ်မိူင်းသေလႄႈ မႃးႁဵတ်းပဵၼ်ၽူႈဢွၼ်ႁူဝ်ၵၢၼ်မိူင်းၶဝ် ၶႃႈၵေႃႈဢမ်ႇႁူႉ။ လဵပ်ႈႁဵၼ်းႁူႉသေလႄႈ တင်ႈၸႂ်ဢမ်ႇႁဵတ်းပၼ်တၼ်းတႃႇ ဝၢၼ်ႈမိူင်းၶႃႈ ၶိုၼ်ႈယႂ်ႇမႂ်ႇသုင်ႁိုဝ်ၵေႃႈ ၶႃႈဢမ်ႇႁူႉ။ ဢမ်ႇႁူႉၸွမ်းၶဝ်ၸဝ်ႈၶႃႈၼေႃႈ ၸိူဝ်းၼႆႉ။ ၵူၺ်းၵႃႈ ပိုၼ်းၸိူဝ်းၼႆႉတႄႉ ပဵၼ်တီႈဢၼ်မၢၼ်ႇၸမ်ႈလူင်တွၼ်ႈတႃႇ ၽူႈလုၵ်ႉၽိုၼ်ႉၵၢၼ်ဝၢၼ်ႈၵၢၼ်မိူင်းၶဝ်တင်းသဵင်ႈ၊ ပဵၼ်မၢၼ်ႇၸမ်ႈလူင်တွၼ်ႈတႃႇ ၵူၼ်းဢၼ်ၶႂ်ႈလႆႈသုၼ်ႇလႆႈသုၼ်ႇပဵၼ်တွၼ်ႈတႃႇ ၸိူဝ်ႉၶိူဝ်းၶဝ်တင်းသဵင်ႈ။ ပဵၼ်ဢၼ်ၸႅင်ႈလႅင်းတႄႉတႄႉၶႃႈၼေႃႈ။ ၵူၺ်းၶႃႈလႃႈ ပၢၼ်ၸဝ်ႈၾႃႉၶဝ် ဢမ်ႇၽွမ်ႉႁူမ်ႈၵၼ်ဝႃႈ ၸဝ်ႈၾႃႉၵဝ် ၸဝ်ႈၾႃႉမႂ်း မိူင်းၼၼ်ႉၵေႃႈပဵၼ်ၸဝ်ႈၾႃႉၼႆႉ မိူင်းၼႆႉပဵၼ်ၸဝ်ႈၾႃႉမိူင်းၼႆႉသေလႄႈ ဢမ်ႇႁၢင်ႈႁႅၼ်းပဵၼ်မူႇပဵၼ်ၵေႃ ဢမ်ႇႁၢင်ႈႁႅၼ်းပဵၼ်မႃး ၸဝ်ႈၾႃႉ ဢၼ်ယိုင်ႈယႂ်ႇလိူဝ်သေပိူၼ်ႈ ႁဝ်းတေဝႆႉၸဝ်ႈၾႃႉပႃးလႂ်ၼႆႉ ဢမ်ႇႁၢင်ႈႁႅၼ်းဝႆႉၶႃႈ။ ၸဝ်ႈၾႃႉၵေႃႉလႂ်ဝႃႈ ၵဝ်ၵေႃႈယႂ်ႇ မႂ်းၵေႃႈယႂ်ႇၼႆ ယႂ်ႇၵဝ်ယႂ်ႇမႂ်းၼၼ်ႉၶႃႈ။ ၸဝ်ႈၾႃႉၵဵင်းတုင်ၵေႃႈယႂ်ႇႁင်းမၼ်းၼႆႉၼႃႇ၊ ၸဝ်ႈၾႃႉလၢႆးၶႃႈၵေႃႈယႂ်ႇႁင်းမၼ်းၼၼ်ႉၼႃႇ၊ ၸဝ်ႈၾႃႉမိူင်းၼွင်ၵေႃႈယႂ်ႇႁင်းမၼ်းၸဝ်ႈၼၼ်ႉၼႃႇ။ ၸၼ်ႉၶဝ်ၸိူဝ်းပဵၼ်ၸဝ်ႈၾႃႉမိူင်းတႆး ၵဝ်ႁႆႈႁေႃၼႆႉ ၸၼ်ႉၸဝ်ႈၾႃႉၶဝ်ပဵင်းၵၼ်မူတ်းၶႃႈ။ ဢမ်ႇမီးၽႂ်ယႂ်ႇလိူဝ်ၶဝ်၊ ဢမ်ႇမီးၽႂ်ယႂ်ႇလိူဝ်ၽႂ်။ ပေႃးဝၼ်းတေႃႇၽၢတ်ႈ တေထူပ်းတေၺႃးၵၼ်ၼႆ တေဢုပ်ႇၵၼ်ၼႆ တေပၢင်ၵုမ်ၵၼ်ၼႆၵေႃႈ လၢတ်ႈလုၵ်ႈၼွင်ႉတပႄး လၢတ်ႈၶၢဝ်ႇဢၼ်ၵူၼ်းမိူင်းသေလႄႈ ၵႂႃႇသူင်ႇၵႂႃႇ ၵိၼ်မူၼ်ႈၵိၼ်ၵျေႃႇၵၼ်ၸိူင်ႉၼႆၵေႃႈ ႁဝ်းၶႃႈလႆႈႁၼ်ပိုၼ်းမႃးၵၼ်ၼေႃႈ။ ၸဝ်ႈၾႃႉၼႆႉ ပေႃးၶဝ်တေလႄႇတေလဵၼ်ႈၵၼ်ၵေႃႈ တေႃႇၵၼ်လွင်းၵၼ်ၼႃႇၼေႃႈ။ ၵၢပ်ႈပၢၼ်ၵူႈပွၵ်ႈ ႁဝ်းၶႃႈလႆႈယိၼ်းၶႃႈ။ ၵၢပ်ႈပၢၼ်ၵူႈပွၵ်ႈၼႆႉ ၸဝ်ႈၾႃႉၵေႃႈ ၵျိူၵ်ႈၵၼ်တေႃႇၵၼ်လွင်းၼႃႇၶႃႈ။ တေႃႇၵၼ်လွင်းၵၼ် ၵမ်ႈၽွင်ႈၵေႃႈ ပေႃးဝႃႈလွင်းသုမ်းၼႆ ဢဝ်ဝၢၼ်ႈဢဝ်မိူင်းၼၼ်ႉ ၸႅၵ်ႇပၼ်ၵၼ်ၶိုၼ်းၶႃႈ။ ပိူင်တႄႉ ၸဝ်ႈၾႃႉမိူင်းၼွင် သုမ်းမၼ်းၸဝ်ႈၾႃႉလၢႆးၶႃႈၼႆၵေႃႈ ဢဝ်ၵႂႃႇလႄႈ ၼမ်ႉပွတ်းလိၼ်တွၼ်ႈပွတ်းၼႆႉ ဝၢၼ်ႈၼႆႉ မိူင်းၼႆႉ ဢိူင်ႇၼႆႉ ဢဝ်ၵႂႃႇပဵၼ်ပွတ်းၸဝ်ႈၵဝ်ႇလႄႈ ႁဵတ်းၼႆၶႃႈ။ ပေႃးလွင်းသုမ်းၵၼ်မႃး ပိူင်တႄႉၶႃႈၼႃႇ ၵူၺ်းၵႃႈ ၸဝ်ႈၾႃႉမိူင်းလၢႆလၢႆၶႃႈ ႁူႉဢၼ်ၶဝ်လွင်းသုမ်းယူႇၼၼ်ႉ ၸၢင်ႈဢဝ်ဝၢၼ်ႈဢဝ်မိူင်းပၼ်ၵၼ်ၸိူင်ႉၼႆၶႃႈ။ ၵမ်းၼႆႉ ၸဝ်ႈၾႃႉသမ်ႉၶႂ်ႈလႆႈ ယိင်းသၢဝ် ဢၼ်မႅၼ်ႈၸႂ်မႅၼ်ႈတႃ ၸဝ်ႈၵဝ်ႇၼၼ်ႉၼႆ ဢဝ်ဢႃႇၼႃႇတဵၵ်းတဵင်ဢဝ်ၸိူင်ႉၼႆၵေႃႈ မီးမႃးတင်ႈတႄႇပၢၼ်ၸဝ်ႈၾႃႉ။ ႁဝ်းၶႃႈမႃးလဵပ်ႈႁဵၼ်းဝူၼ်ႉတူၺ်းၵၼ်ၼေႃႈ။ ပေႃးဝႃႈၶႂ်ႈလႆႈၼႆတႄႉ တိုၼ်းလႆႈ လုၵ်ႈယိင်းၽႂ် ၼၢင်းသၢဝ်ၽႂ်ၵေႃႈ မိူဝ်ႈၵၢပ်ႈပၢၼ်ၵူႈပွၵ်ႈ ထႅင်ႈလွင်ႈၼိုင်ႈတၢင်းၼိုင်ႈ ယင်းမီးဝႆႉဝႃႈ ဝၢၼ်ႈၶူဝ်ၸူမ် ၵူၺ်းၵႃႈ ႁၢမ်းၵႂႃႇလၢႆပၢၵ်ႇပီယဝ်ႉၶႃႈ။ ၸူဝ်ႈၸၢတ်ႈပၢၼ်ၶႃႈၼႆႉ တိုၵ်ႉလႆႈယိၼ်းၸိုဝ်ႈသဵင်ဝႆႉ ဝၢၼ်ႈၶူဝ်ၸူမ်ၼႆႉ တေဢမ်ႇပေႃးၵႆဝၢၼ်ႈတီႈတၢင်းၶႃႈယူႇ ၶႃႈဢမ်ႇလၢတ်ႈယဝ်ႉတီႈ ၼၼ်ႉၵေႃႈ ဝၢၼ်ႈၶူဝ်ၸူမ်ၼၼ်ႉ ႁိုဝ် ဝၢၼ်ႈၶူဝ်ၸူမ်ၼႆႉၵေႃႈ ႁဵတ်းၶူဝ်ၼႂ်းၼမ်ႉ ႁႂ်ႈမၼ်းပဵင်း ၽၢႆႇၼိူဝ်သၼ်ၶႃၼႆႉၶႃႈဝႃႈ ႁႂ်ႈၽူႈယိင်း ၼၢင်းသၢဝ်ႁၢင်ႈလီၶဝ် မႃးတႆႇၵႂႃႇ တႆႇၶူဝ်ၵႂႃႇၼႂ်းၼမ်ႉ ၼင်ႇႁိုဝ်တေလႆႈႁၼ် မၢၵ်ႇၵဝ်ႈၶၢဝ် ၼၢင်းသၢဝ်လဝ်ႈၵူႈပွၵ်ႈ ပိူၼ်ႈဢမ်ႇပွႆႇၵဝ်ႈပွႆႇၶႃမၼ်းၵူႈပွၵ်ႈၶႃႈၼႃႇ။ ဢမ်ႇပွႆႇၵဝ်ႈပွႆႇၶႃမၼ်း ၼင်ႇၵၢပ်ႈပၢၼ်မိူဝ်ႈလဵဝ်ၶႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈၼိုင်ႈသိၼ်ႈၼႆၵေႃႈ သမ်ႉပေႃးၶႂ်ႈလၢမ်းၽႅဝ်တႃတိၼ်မၼ်းၶႃႈၼေႃႈ။ ၶူပ်ႇမိူဝ်ႈလူဝ်ႇသွမ်ႈၼႃးမႃးၼႆၵေႃႈ ပိူၼ်ႈပူၵ်ႉၽႃႈၵဝ်ႈၽႅဝ်ႁူဝ်ၶဝ်ႇၶႃႈ။ ၽၢႆႇၼိူဝ်ႁူဝ်ၶဝ်ႇၵေႃႈ မီးသိၼ်ႈထႅင်ႈၶႃႈ။ ပိူၼ်ႈမျၢတ်ႈပိူၼ်ႈတူမ်းၼႃႇၶႃႈၼေႃႈ ၵၢပ်ႈပၢၼ်ၵူႈပွၵ်ႈ။ ၵၢပ်ႈပၢၼ်ယၢမ်းလဵဝ်သမ်ႉ တီႈဢၼ်ၵူၼ်းၵူႈပွၵ်ႈတူမ်းၼၼ်ႉ ၶဝ်သမ်ႉပွႆႇ၊ တီႈဢၼ်ပိူၼ်ႈပွႆႇၼၼ်ႉ ၶဝ်သမ်ႉတူမ်းၶႃႈ။ တူၺ်းၶႃႈလႃႈ မိူဝ်ႈလဵဝ် မၢၼ်ႇတႄႉမၢၼ်ႇ သႂ်ႇၵၢင်ၵဵင်ၶႃသၼ်ႇ သႂ်ႇဝူင်ႈတီႈၼႆႈ သႂ်ႇတိုဝ်းသွၵ်ႈတီႈၼႆႈ ၸွင်ႇပီႈၼွင်ႉၶဝ်ယၢမ်ႈႁၼ်ၶႃႈ။ ႁၼ်ၶႃႈၼေႃႈ။ မၼ်းပိူင်ႈၵၼ်ၸိူင်ႉၼႆ။ ယွၼ်ႉပိူဝ်ႈၼႆလႄႈ ပေႃးဝႃႈႁၼ် တီႈဢၼ်မႅၼ်ႈၸႂ်ၸဝ်ႈၵဝ်ႇၼႆၵေႃႈ ပဵၼ်လုၵ်ႈၽႂ်ပဵၼ်လၢင်းၽႂ်ၼႆၵေႃႈ လၢတ်ႈဢၢမ်းမၢတ်ႈၽွင်းမိူင်းၶဝ် မိူဝ်းတွင်းမိူဝ်းထၢမ်ၶဝ်ၼၼ်ႉၶႃႈၼႃႇ။ ၵၢပ်ႈပၢၼ်ၸဝ်ႈၾႃႉၵူႈပွၵ်ႈ ၸဝ်ႈၾႃႉၵေႃႈ မီးမေးၼွႆႉမေးၼၢင်းၼမ်ၼႃႇၶႃႈ ၵူႈပွၵ်ႈ။ ပေႃးမႃးလဵပ်ႈႁဵၼ်းတူၺ်း ပိုၼ်းၸဝ်ႈၾႃႉၶႃႈၼေႃႈ။ ထိုင်ၵၢပ်ႈပၢၼ်ယၢမ်းလဵဝ် ၽူႈဢွၼ်ႁူဝ် ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်းၸိူဝ်းၼႆႉၵေႃႈ မီးမေးၼမ်ၼႃႇၶႃႈ။ ဢဝ်ပဵၼ်ၸဝ်ႈပဵၼ်ၶုၼ်ၼႆႉတႄႉ ၸေးၸိမ်ႇမိူင်းၵူၼ်းၼႆႉတႄႉ ၶဝ်ဢဝ်ပဵၼ်ၽူႈယိင်းၼႆႉ ပဵၼ်လွင်ႈယႂ်ႇဢႃႈ။ ၶဝ်ႁဵတ်းၸဝ်ႈႁဵတ်းၶုၼ်မႃးၼႆႉ ၵမ်ႈၽွင်ႈ မၢင်ၵေႃႉမၢင်ၵူၼ်းၼႆႉ ၶဝ်ႁဵတ်းၶုၼ်သေလႄႈ လူဝ်ႇမီးမေးၼမ်ဝႆႉ။ ၶဝ်ႁဵတ်းၶုၼ်သေလႄႈ ဢၢၼ်းႁဵတ်းတႃႇဝၢၼ်ႈတႃႇမိူင်း ႁႂ်ႈၵူၼ်းမိူင်းၵတ်းယဵၼ်ၼႆႉ ၶဝ်ဢမ်ႇဝူၼ်ႉၶႃႈ မၢင်ၵေႃႉၶႃႈၼႃႇ။ မႃးဝူၼ်ႉတူၺ်း တေပဵၼ်ၸိူင်ႉၼႆၶႃႈ။ ဢမ်ႇလႆႈဝႃႈၵူႈၵေႃႉၶႃႈၼႃႇ။ ၽႂ်ဢမ်ႇပဵၼ်ၵေႃႈ ယႃႇပေတွင်ႈၸႂ်ၶႃႈ။ ၽႂ်ပဵၼ်ၵေႃႈ တွင်ႈၸႂ်မၼ်းၼႆၶႃႈလႄႈ။ ဢၼ်ၶႃႈလၢတ်ႈၼႆႉ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ မိူၼ်ၼင်ႇဝႃႈ ၸဝ်ႈၾႃႉၵေႃႈ မဝ်းမိင်းယူႇၸွမ်းဢႃႇၼႃႇၸဝ်ႈၵဝ်ႇ ၼႂ်းလပ်းသိင်ႇၼႆၶႃႈ။ ၵမ်းလိုၼ်းမႃးၵေႃႈ မၢၼ်ႈႁိပ်ႇၶဝ်ႈမႃး ၼႂ်းဝၢၼ်ႈၼႂ်းမိူင်းႁဝ်းသေလႄႈ ပိူၼ်ႈဢဝ်လၢႆးဢူၼ်ႈဢွၼ်ႇၶဝ်ႈမႃး၊ ပိူၼ်ႈဢဝ်လၢႆးလီၶဝ်ႈမႃး၊ ပိူၼ်ႈမႃးတႅၵ်ႈႁၢင်ႈၽႅၼ်ႇလိၼ် ၼႂ်းမိူင်းတႆးႁဝ်း ယဝ်ႉယဝ်ႉၼႆၵေႃႈ ပိူၼ်ႈဢဝ်သိုၵ်းပိူၼ်ႈၶဝ်ႈမႃး ၵမ်းလွႆးလွႆးၵၼ်ၼေႃႈ။ ၵမ်းလိုၼ်းမႃးၵေႃႈ ၸဝ်ႈၾႃႉ ယွၼ်ႉပိူဝ်ႈဝႃႈ ၸဝ်ႈၾႃႉႁဝ်းၼႆႉ ပိူၼ်ႈမႃးႁၼ်မူတ်းယဝ်ႉၶႃႈၼႃႇ။ ၶဝ်ၵျိူၵ်ႈလွင်ႈမူၼ်ႈတၢင်းၵျေႃႇ လွင်ႈမူၼ်ႈလွင်ႈသိူဝ်း ၸိူဝ်းၼႆႉၸိူဝ်းၼၼ်ႉၼႆၵေႃႈ ပိူၼ်ႈႁၼ်မူတ်းယဝ်ႉၼႃႇ။ ပိူၼ်ႈၵေႃႈ ၸၢင်ႈဝႃႈယဝ်ႉၶႃႈလႃႈ။ ႁူႉပိူၼ်ႈႁူႉႁဝ်းၼႆၶႃႈၼႃႇ။ ပေႃးပိူၼ်ႈႁူႉလွင်ႈႁဝ်းၼႆ တႃႇပိူၼ်ႈတေတိုၵ်းဢဝ်ႁဝ်းၼႆ ပိူၼ်ႈႁူႉလွင်ႈမၼ်းလီယဝ်ႉၼႆ ပိူၼ်ႈၸင်ႇမႃးတိုၵ်းဢဝ်ၶႃႈၼႃႇ။ လႆႈငၢႆႈငၢႆႈဝႆႉဢေႃႈ။ သင်ဝႃႈပိူၼ်ႈဢမ်ႇႁူႉလွင်ႈဢူၼ်ႈဢွၼ်ႇႁဝ်း သင်ပိူၼ်ႈဢမ်ႇႁူႉလွင်ႈမဝ်းမိင်းႁဝ်းယူႇၼႂ်းလပ်းသိင်ႇၼၼ်ႉၼႆ တႃႇပိူၼ်ႈတေမႃးတိုၵ်းဢဝ်လႆႈငၢႆႈ မီးၶႃႈ။ ပဵၼ်ၸိူင်ႉၼႆၶႃႈ။ တူၺ်းၶႃႈလႄႈ ပိူၼ်ႈမႃးႁူႉလွင်ႈၸဝ်ႈၾႃႉၼႆႉ ၵျိူၵ်ႈပၢင်တေႃႇပၢင်လွင်းၵေႃႈ ပိူၼ်ႈႁဵတ်းပၼ်ၶႃႈၼႃႇ။ ႁဵတ်း ၵမ်းလိုၼ်းမႃးဝၢႆးၼႆႉမႃးၵေႃႈ ပိူၼ်ႈမႃးႁဵတ်းပၼ် မၢၵ်ႇၵိင်ႈလွႆ မၢၵ်ႇယၢင်ႇလၢႆလၢႆၵၼ်ၼေႃႈ။ ပၢင်တေႃႇပၢင်လွင်း ၶႂ်ႈလႄႇၵွင်ႈၵိၼ် မၢၵ်ႇသီႇၼႃႈလူင်ၼၼ်ႉ ၼၼ်ႉၵေႃႈ မႃးၶဝ်ႈမႃးၵၼ်ၼေႃႈ။ ပေႃးႁဵတ်းပွႆးတီႈလႂ်ၵေႃႈ လူဝ်ႇလႆႈပိုတ်ႇဢဝ်ပၢင်လွင်း။ ပေႃးဢမ်ႇပိုတ်ႇပၢင်လွင်းၼႆ ပွႆးဢမ်ႇၵိုၼ်း၊ ပေႃးဢမ်ႇပိုတ်ႇပၢင်လွင်းၼႆ ငိုၼ်းဢမ်ႇမီးလႃႇ တေႁဵတ်းပွႆးၸိူင်ႉၼႆၵၼ်ၼေႃႈ။ ၸဝ်ႈပၢင်တေႃႇပၢင်လွင်းၶဝ် ၸိူင်ႉၼႆ ၶၢမ်ႇမိူဝ်ႈ ၶၢမ်ႇပဵၼ်ငဝ်ႈမိူဝ်ႈ ငိုၼ်းတႃႇတေလဵင်ႉပွႆးၸိူင်ႉၼႆၼႆ ၶိတ်းၸိူင်ႉၼႆမႃးၶႃႈၼႃႇ။ ပေႃးႁဵတ်းၸိူင်ႉၼႆမႃးၵေႃႈ မႅၼ်ႈၸႂ်ၸဝ်ႈၾႃႉၶႃႈၼႃႇ။ ၸဝ်ႈၾႃႉၵေႃႈ မႃး တေႃႇလွင်းၼႆၶႃႈၼေႃႈ။ ၸဝ်ႈၾႃႉမိူင်းႁဝ်းသမ်ႉမီးၵၼ်ၼႃႇ မီးငိုၼ်းၼမ် မီးၶမ်းၼမ်ၶႃႈ မီးမေးၼမ်ထႅင်ႈၶႃႈၼေႃႈ။ ဢမ်ႇလႆႈမႃးသႄႉၼႄး ၸဝ်ႈၾႃႉႁဝ်းၶဝ်ၶႃႈၼေႃႈ၊ ဢမ်ႇလႆႈသႄႉၼႄး ၵူႈတူၼ်ၵူႈပႃးၵူႈၵေႃႉၶႃႈ။ ၸိူဝ်းဢၼ်မီးမေးၼမ်ၵေႃႈ တေမီးယူႇ။ မႃးလၢတ်ႈလွင်ႈၸိူဝ်းဢၼ်မီးမေးၼမ်ဝႆႉ။ သင်ဝႃႈၶႃႈလၢတ်ႈၵႂႃႇလႄႈ မၼ်းၽိတ်းပိူင်ၼႆၵေႃႈ ယွၼ်းၼွမ်းၶႃႈ။ ၵမ်းၼႆႉ ပိူၼ်ႈႁူႉဝႃႈ ႁဝ်းၵဵဝ်ႇၵၢၼ်တေႃႇၵၼ်လွင်ႈသေယဝ်ႉ လွင်ႈမဝ်းလွင်ႈမိင်း မဝ်းမိင်းၸွမ်းၽူႈယိင်းၸိူဝ်းၼႆႉၵေႃႈ တေႃႈၼၼ်ႉ ၼၢင်းယိင်းပိူၼ်ႈၵေႃႉလႂ်ႁၢင်ႈလီ ၸဝ်ႈၾႃႉၶႂ်ႈလႆႈၵေႃႉလႂ် ပိူၼ်ႈဢၢပ်ႈပၼ်ၶႃႈ။ ၼႂ်းမိူင်းတႆးႁဝ်းၶႃႈ ၵဵဝ်ႇလွင်ႈပွႆးသၢင်ႇလွင်းၼႆႉၵေႃႈ ပိူၼ်ႈမႃးႁဵတ်းပၼ်ၶႃႈၼေႃႈ။ လွင်ႈပွႆးသၢင်ႇလွင်းၼႆႉ ၶႃႈမႃးထတ်းသၢင်တူၺ်းလီလီ ပဵၼ်မၢၼ်ႈဢဝ်မႃးပွႆႇၶႃႈဝႃႈလႆႈ ပေႃးဝႃႈထတ်းသၢင်တူၺ်းပိုၼ်းလီလီ မႃးႁၢင်ႈၶိူင်ႈသၢင်ႇလွင်း မႃးၵႃႈၵႃႈဝႅၼ်ဝႅၼ် ၼႂ်းဝဵင်းၸဝ်ႈၾႃႉႁဝ်းလႄႈ ၸဝ်ႈၾႃႉၶဝ်ႁၼ်လီႁၼ်ၶႅမ်ႉ လီလူလီတူၺ်းၼႃႇၶႃႈ ဝႃႈၼႆၵေႃႈမႆႈ။ ၵေႃႈပဵၼ်ၼႆတႄႉ ပေႃးႁဵတ်းပွႆး သၢမ်ၶၢမ်ႇသၢင်ႇၶၢမ်ႇၸၢင်ႈမႃးၵေႃႈ လူဝ်ႇႁဵတ်းပွႆးသၢင်ႇလွင်း ႁဵတ်းၸိူင်ႉၼႆၼႃႇၶႃႈၼေႃႈ။ မႃးႁဵတ်းဢဝ်ၶႃႈမၼ်း ပေႃးမႃးႁဵတ်းဢဝ်ၵေႃႈ ပွႆးသၢင်ႇလွင်းၼႆႉ ဢဝ်ပဵၼ်ပွႆးၵိုၵ်းပိုၼ်းတႆးဢဝ်ၶႃႈ ပဵၼ်ၵေႃႈမႆႈ။ မၢၼ်ႈၶဝ်တႄႉ မီးၶႃႈၼေႃႈ ပွႆးသၢင်ႇလွင်းၸိူင်ႉတႆးၼႆႉ ၶႃႈဢမ်ႇပႆႇႁၼ်။ ဝုၼ်ၸဝ်ႈမၢၼ်ႈၵေႃႈ ၼမ်မၼ်းၼမ်ၶႃႈ။ ပွႆးသၢင်ႇလွင်း ႁဵတ်းၵူႈပီၵူႈလိူၼ်ၼႆႉ ဝုၼ်ၸိူင်ႉႁဝ်းဢမ်ႇမီး။ တႃႇတေယူႇၵျွင်းၼႆႉ ႁဵတ်းပွႆးသၢင်ႇလွင်းၼႆႉ ယူႇလႆႈပိူၼ်ႈမီးၶႃႈၼေႃႈ မိူင်းပိူၼ်ႈ။ မိူင်းထႆးၼႆႉၵေႃႈ ဝုၼ်ၸဝ်ႈၼမ်ၼႃႇၶႃႈ။ ပွႆးသၢင်ႇလွင်းထႆးၼႆႉၶႃႈၵေႃႈ ဢမ်ႇပႆႇႁၼ်။ ယွၼ်ႉပိူဝ်ႈၼႆလႄႈ လွင်ႈဢၼ်မဝ်းမိင်းယူႇၼႂ်းလပ်းသိင်ႇၼၼ်ႉ မၼ်းပၼ်ပိူၼ်ႈၵိၼ်လႆႈငၢႆႈငၢႆႈ၊ သုမ်းဝၢၼ်ႈသုမ်းမိူင်းၵႂႃႇငၢႆႈငၢႆႈ။ ၸဝ်ႈၾႃႉၶႃႈၵေႃႈ တၢႆႁႃလၢႆၵႂႃႇ ၼႂ်းၵႄႈ ၼႂ်းၵၢင်ပိူၼ်ႈသေ တၢႆၵႂႃႇတီႈလႂ်လၢႆလၢႆၵေႃႈ ၶႃႈဢမ်ႇႁူႉၸွမ်း။ ၸိူင်ႉၼႆၵေႃႈမီးၶႃႈ။ ၵၢပ်ႈပၢၼ်ယၢမ်းလဵဝ်ၵေႃႈ တေႃႈၼၼ်ႉ ၵူၼ်းၵတ်ႉ ၵူၼ်းၵျႃႉ ၵူၼ်းၶႅၼ်ႇ ၵူၼ်းဢၼ်လူင်ႉလႅၼ်ႇၽၢႆႇပိၺ်ႇၺႃႇ ၵူၼ်းဢၼ်လူင်ႉလႅၼ်ႇၽၢႆႇၵၢၼ်ဝၢၼ်ႈၵၢၼ်မိူင်းၵေႃႈ ပိူၼ်ႈဢဝ်လူႉဢဝ်တၢႆဢဝ်ႁၢႆၵႂႃႇပႅတ်ႈ တင်းၼမ်တင်းလၢႆ ၸိူင်ႉၼႆၵေႃႈ ဢမ်ႇမီးၽႂ်မႃးပုၼ်ႈၽွၼ်းထႅင်ႈ။ ၸိူဝ်းဢၼ်ဢမ်ႇမီးပိၺ်ႇၺႃႇၵေႃႈ လႆႈတၢႆၵႂႃႇၼႂ်းၵႄႈၵၢင်။ ၸိူဝ်းဢၼ်ၵဝ်ၸင်းမႃး ၸင်းၵဝ်ထၢင်ႇၽိတ်း မႃးထၢင်ႇၽိတ်းၵဝ်သေလႄႈ ဢဝ်ၵၼ်တၢႆၵၼ် ဢမ်ႇႁူႉလွင်ႈႁူႉလၢႆးၸိူင်ႉၼႆၵေႃႈ မီးတင်းၼမ်ဢႃႈ။ ဢဝ်ပဵၼ်ၸိူင်ႉၼႆမႃးၼႆႉ ပိူၼ်ႈႁူႉလွင်ႈဢူၼ်ႈဢွၼ်ႇႁဝ်းႁႃးဝႃႈ ဢမ်ႇမေႃလုၵ်ႉၽိုၼ်ႉပိူၼ်ႈ ဢမ်ႇမေႃၵႅတ်ႇၶႄဢဝ်ၸိူဝ်ႉၶိူဝ်းၸဝ်ႈၵဝ်ႇ ဢမ်ႇမေႃပူၵ်းပွင်ဝၢၼ်ႈမိူင်းၸဝ်ႈၵဝ်ႇလႄႈ ပိူၼ်ႈၵေႃႈထၢင်ႇႁၢင်ႈတဵၵ်းတဵင်ႁဝ်းမႃး ပၢၼ်သိုပ်ႇပၢၼ် တေႃႇထိုင်ယၢမ်းလဵဝ်ၶႃႈၼေႃႈ။ ပေႃးၶႃႈမႃးဝူၼ်ႉတူၺ်းၸိူင်ႉၼႆၼႆ လွင်ႈဢၼ်ပဵၼ်မႃးၼႆႉ မၼ်းပႃးလူၺ်ႈပိူၼ်ႈႁႃးၼႆ ဢမ်ႇၸႂ်ႈၶႃႈ။ ပႃးလူၺ်ႈႁဝ်းၶႃႈ မဝ်းမိင်းၸွမ်းလွင်ႈတၢင်းၵျေႃႇ မဝ်းမိင်းၸွမ်းလွင်ႈဢႃႇၼႃႇ ဢၼ်ဝႃႈၼႃႇ ၵူၼ်းႁဝ်းၶႃႈၼႆႉ ပေႃးမဝ်းဢႃႇၼႃႇပႃႇဝႃႇၸဝ်ႈၵဝ်ႇၼႆ မၼ်းၽိတ်းၼမ်ၼႃႇၶႃႈ။ ပေႃးဢမ်ႇမဝ်းမိင်းၸွမ်းဢႃႇၼႃႇၸဝ်ႈၵဝ်ႇတႄႉ လွင်ႈၽိတ်းၼႆႉ မၼ်းမီးၼမ်။ ပေႃးလွင်ႈၽိတ်းမီးၼမ် လွင်ႈၶိုၼ်ႈယႂ်ႇတိုၼ်းမီးမႃးၶႃႈ။ လွင်ႈၽွမ်ႉႁူမ်ႈမီးမႃး လွင်ႈၵူၼ်းမိူင်းတင်းၼမ်တင်းလၢႆ ၶိုၼ်ႈယႂ်ႇမႂ်ႇသုင်ၵၼ်ၵေႃႈ မီးမႃးၶႃႈ။ တူၺ်းၶႃႈလႃႈ တီႈဢၼ် မၢၼ်ႈၶဝ်သိမ်းဢႃႇၼႃႇမႃးၸိူင်ႉၼႆ ပဵၼ်ႁိုဝ်ၶႃႈ။ ပိူၼ်ႈႁွင်ႉဝႃႈ ၵူၼ်းမဝ်းဢႃႇၼႃႇလၢႆလၢႆၶႃႈ ဢၼ်သိမ်းဢႃႇၼႃႇ။ သဵင်ၵၢင်ၸႂ်ၵူၼ်းမိူင်း လိူၵ်ႈတင်ႈၶိုၼ်ႈမႃးၵေႃႈ ဢမ်ႇပေႉသေပွၵ်ႈ။ မၢၼ်ႈၵေႃႈဢမ်ႇပၼ်မၢၼ်ႈ မႅၼ်ႈၵေႃႈဢမ်ႇပၼ်မႅၼ်ႈ။ ၶႂ်ႈဝႃႈၸိူင်ႉၼႆၵေႃႈ ယူႇတီႈၶဝ်မူတ်းဢႃႈ။ တၢင်းသၼ်တၢင်းၶူမ်း ယဝ်ႉတီႈၶဝ်မူတ်းဢႃႈ။ ၶႂ်ႈဢဝ်တၢင်းၶူမ်းမႃးပဵၼ်တၢင်းသၼ်ၼႆ ၶႂ်ႈဢဝ်တၢင်းသၼ်မႃးပဵၼ်တၢင်းၶူမ်းၼႆၵေႃႈ ယူႇတီႈၶဝ်ဝႆႉ။ ၵူၼ်းမဝ်းဢႃႇၼႃႇၼႆႉ ႁဝ်းလၢတ်ႈၵႂႃႇၸိုဝ်ႈၼႃႇၼႆၵေႃႈ ပေႃးၶဝ်ပၼ်ၸိုဝ်ႈၵေႃႈ ဢမ်ႇၸိုဝ်ႈၶႃႈ။ ႁဝ်းလၢတ်ႈၵႂႃႇမႅၼ်ႈၼႃႇၼႆၵေႃႈ ပေႃးၶဝ်ဢမ်ႇမႅၼ်ႈၼႆၵေႃႈ တိုၼ်းမႅၼ်ႈၶႃႈ။ ယွၼ်ႉပိူဝ်ႈၼႆ ၵၢၼ်တီႈဢၼ် မဝ်းမိင်းယူႇၼႂ်းလပ်းသိင်ႇၼႆႉၼႆ ယႃႇပေမုင်ႈမွင်း တီႈပိူၼ်ႈမႃးၸွႆႈထႅမ်ႁဝ်း။ တေႃႈၼင်ႇၵွင်ႉငဝ်းၵူၺ်း ယင်းဢမ်ႇၸွမ်းၸဝ်ႈၵဝ်ႇလႆႈ ယွၼ်ႉၼၼ် ၶတ်းၸႂ်ဢဝ်ႁင်းၵူၺ်းတႄႉၼႆ။ ပေႃးၶႃႈၶႂ်ႈဝၢၼ်ႈမိူင်းၶႃႈ ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ၵေႃႈ ႁဝ်းလူဝ်ႇလႆႈၶတ်းၸႂ်ႁဝ်းၵူၺ်းၶႃႈၼႃႇ။ လိၵ်ႈလၢႆးႁဝ်း ၵႂၢမ်းလၢတ်ႈႁဝ်း ၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်း တႃႇတေပူၵ်းပွင်ၼၼ်ႉ လူဝ်ႇလႆႈၶတ်းၸႂ်ႁင်းၵူၺ်းၶႃႈ။ တႃႇတေၶတ်းၸႂ်ႁင်းၵူၺ်းၼၼ်ႉ တီႈႁိုဝ်ၶႃႈ ယူႇတီႈၵူၼ်းမီးၼမ်ႉၵတ်ႉၶႃႈ။ ပေႃးဢမ်ႇမီးၼမ်ႉၵတ်ႉ ပေႃးဢမ်ႇမီးတၢင်းၶႅၼ်ႇ ပေႃးဢမ်ႇမီးလွင်ႈလူင်ႉလႅၼ်ႇ သင်မိူၼ်ၼင်ႇ ၵူၺ်ႈၵေႃႈ ပေႃးတူၵ်းယူႇၼႂ်းမိုဝ်းလိင်းၶႃႈ မိူဝ်ႈလဵဝ် ဝၢၼ်ႈႁဝ်းမိူင်းႁဝ်း ပေႃးဢမ်ႇၵတ်ႉၶႅၼ်ႇ တေၸၼ်မႃးလႆႈၶႃႈ။ သင်မိူၼ်ၼင်ႇ မၢၵ်ႇဢူမ်ၸဵမ်ၵေႃႈ သမ်ႉပေႃးၵႂႃႇမီးၼႂ်းသူပ်းပိူၼ်ႈဢႃႈ တႃႇႁႂ်ႈပိူၼ်ႈပေႃးၶၢႆႉပၼ်ႁဝ်းၶိုၼ်းၼၼ်ႉ ပေႃးဢမ်ႇမီးၼမ်ႉၵတ်ႉတၢင်းၶႅၼ်ႇ ပေႃးဢမ်ႇမီးလွင်ႈလူင်ႉလႅၼ်ႇ ၸွင်ႇပိူၼ်ႈတေၶၢႆႉပၼ်ႁဝ်းလႆႈငၢႆႈငၢႆႈၶႃႈ၊ ဢမ်ႇၶၢႆႉပၼ်။ ၽႃႇသႃႇပိူၼ်ႈ ႁဝ်းႁူႉဝႃႈ တႃႇပိူၼ်ႈတေၶၢႆႉပၼ်ၼႆႉ မၼ်းငၢႆႈငၢႆႈသေဢမ်ႇၵႃး ပိူၼ်ႈသမ်ႉၶိုၼ်း ဢဝ်ၵဵမ်းလူင်မႃးပွႆႇပၼ်ႁဝ်းထႅင်ႈၶႃႈၼေႃႈ။ ၵဵမ်းၵၢၼ်မိူင်းလူင်ပိူၼ်ႈၼၼ်ႉ၊ ၵဵမ်းလွင်ႈမေႃပႅတ်ႉမေႃလႅၼ်လူင်ပိူၼ်ႈၼၼ်ႉ၊ ၵဵမ်းလွင်ႈဢၼ်ဢမ်ႇသိုဝ်ႈယူဝ်းတေႃႇဝၢၼ်ႈမိူင်းၸိူဝ်ႉၶိူဝ်းၸိူဝ်းၼၼ်ႉ ပိူၼ်ႈမေႃဝၢင်းၵဵမ်းမၼ်းထႅင်ႈၶႃႈၼေႃႈ။ ပိူၼ်ႈဝၢင်းၵဵမ်းႁဵတ်းႁိုဝ်လၢႆလၢႆၼႆ ပိူၼ်ႈဝၢင်းၵဵမ်းပၼ်ႁဝ်း ႁႂ်ႈတႆးၼင်ႇၵၼ် ဢမ်ႇႁၵ်ႉၵၼ်၊ ႁႂ်ႈတႆးၼင်ႇၵၼ် ၸင်းၵၼ်၊ ႁႂ်ႈတႆးပွတ်းႁွင်ႇပွတ်းၸၢၼ်း ဢမ်ႇမႅၼ်ႈၵၼ်၊ ႁႂ်ႈသိုၵ်းပွတ်းႁွင်ႇပွတ်းၸၢၼ်း ဢမ်ႇမႅၼ်ႈၵၼ်၊ ႁႂ်ႈၵူၼ်းမိူင်းပွတ်းႁွင်ႇပွတ်းၸၢၼ်း ဢမ်ႇထုၵ်ႇၵၼ်။ ဢၼ်ၼႆႉ ပိူၼ်ႈဝၢင်းၵဵမ်းပၼ်ႁဝ်းယဝ်ႉ။ ပေႃးႁဝ်းသမ်ႉလႅၼ်ႈၸွမ်းၵဵမ်းၼၼ်ႉၼႆၵေႃႈ ၵွႆထႅင်ႈယဝ်ႉ၊ ၵႂႃႇၼႂ်းလပ်းသိင်ႇထႅင်ႈယဝ်ႉ။ ဢမ်ႇႁၼ်ယဝ်ႉ တီႈပၢၵ်ႇတီႈလႅင်း။ တႃႇတေမီးဢဵၼ်မီးႁႅင်းသေလႄႈ ပူၵ်းပွင်ဢဝ်ဝၢၼ်ႈမိူင်းၸိူဝ်ႉၶိူဝ်းၸဝ်ႈၵဝ်ႇဢၼ်ၼၼ်ႉ မိူၼ်ၵူၼ်းၼွၼ်းၽၼ်ၵူၺ်းဢႃႈ။ ၵူႈၵေႃႉၵေႃႈ ဝူၼ်ႉၸိူင်ႉၼႆဢႃႈ။ ၵူၺ်းၵႃႈ ၵူၼ်းၵူႈၵေႃႉသမ်ႉ ၸွင်ႇဝူၼ်ႉဝႃႈ ၸဝ်ႈၵဝ်ႇတီႈဢၼ်ပဵၼ်လႆႈ ၸဝ်ႈၵဝ်ႇသမ်ႉၶႂ်ႈႁဵတ်းသင်လႄႈၸွႆႈသင် ၸွင်ႇဝူၼ်ႉၶႃႈ။ ပေႃးဢမ်ႇပႆႇဝူၼ်ႉၸိူင်ႉၼႆၵေႃႈ မိူၼ်ၼင်ႇဝႃႈ ၸဝ်ႈၵဝ်ႇတူၵ်းယူႇၼႂ်းလပ်းသိင်ႇဝႆႉ၊ ၵၢင်ဝၼ်းမႃးထွမ်ႇမၼ်း 10 လုၵ်ႈ 20 လုၵ်ႈၵေႃႈ မိူၼ်ၼင်ႇၸဝ်ႈၵဝ်ႇ ဢမ်ႇႁၼ်တီႈပၢၵ်ႇတီႈလႅင်းၵူၺ်း။ ၶႂ်ႈလၢတ်ႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တီႈၶႃႈၵႆႉဢဝ်ၶလိပ်ႉလူင်းမႃးတၢင်ႇၼႄပီႈၼွင်ႉႁဝ်းတီႈၼၼ်ႈ မၼ်းၼႄႁၢင်ႈၽၢင်ဝႃႈ ၼႃႈၵၢၼ်တၢင်းငၢၼ်း တီႈဢၼ်ၶႃႈတူၵ်းယူႇပႃႇၽိူင်းမိူင်းပိူၼ်ႈ ၶႃႈႁဵတ်းသင်သၢင်ႈသင် ၼႄပၼ်ပီႈၼွင်ႉၶဝ်လႆႈႁၼ်ပွင်ႇ။ ဢၼ်ၼၼ်ႉပဵၼ်ပိုၼ်း ပဵၼ်ႁၢင်ႈၽၢင်တီႈၼႄဝႃႈ ႁဝ်းၶႃႈတူၵ်းမိူင်းပိူၼ်ႈႁဵတ်းၵၢၼ်သင်ၼႆၶႃႈ။ ပဵၼ်ပိုၼ်းတီႈဝႃႈ ႁဝ်းၶႃႈတူၵ်းမိူင်းပိူၼ်ႈၼႆႉ ၼႃႈၵၢၼ်တၢင်းငၢၼ်းၼႆႉ ႁဝ်းၶႃႈတေဢမ်ႇလႆႈဝႃႈ ဢၼ်ၼႆႉၵေႃႈဢမ်ႇၶႂ်ႈႁဵတ်း ဢၼ်ၼႆႉၵေႃႈဢမ်ႇၶႂ်ႈသၢင်ႈ ဢမ်ႇမီးၶႃႈ။ ႁဵတ်းမူတ်းၶႃႈ။ ၵူၼ်းၵူႈၵေႃႉၵေႃႈမိူၼ်ၼႆၶႃႈ။ ပေႃးဝႃႈတူၵ်းပဵၼ် လုၵ်ႈလဵင်ႉလုၵ်ႈလေႃးပိူၼ်ႈၼႆ ပိူၼ်ႈႁွင်ႉႁဝ်းၵႂႃႇႁဵတ်းၵၢၼ်ဢၼ်လႂ် ၶၢၼ်ႉၼႆဢမ်ႇမီးၶႃႈ။ ဢမ်ႇမိူၼ်ၼင်ႇပေႃႈႁဝ်းၸႂ်ႉႁဝ်း ဢမ်ႇမိူၼ်ၼင်ႇမႄႈႁဝ်းၸႂ်ႉႁဝ်း။ ပေႃးပေႃႈႁဝ်းမႄႈႁဝ်းၸႂ်ႉႁဝ်း မၢင်ပွၵ်ႈၶၢၼ်ႉၼႆၵေႃႈယင်းယဝ်ႉ ပေႃးၶၢၼ်ႉၵေႃႈ ပေႃႈမႄႈႁဝ်းၵႂႃႇႁဵတ်းယင်းလႆႈဝႃႈ။ ၼႆႉတႄႉဢမ်ႇလႆႈၶႃႈၼေႃႈ။ ႁဝ်းၵႂႃႇႁဵတ်းလုၵ်ႈလဵင်ႉပိူၼ်ႈၼႆ ႁဝ်းဝႃႈၵႂၢမ်းၶၢၼ်ႉ သွင်သၢမ်ပွၵ်ႈ သီႇႁႃႈပွၵ်ႈ တိင်ႉတိင်ႉလႄႇလႄႇ ႁဵတ်းၵမ်းဢေႇ ယူႇလၢႆၵမ်းၼမ် ၽႂ်ဢမ်ႇၵဵဝ်ႇၶႃႈ ပိူၼ်ႈလိုပ်ႈဢွၵ်ႇၼႃႈၵၢၼ်ပိူၼ်ႈလဵဝ်ဢႃႈ။ ပေႃးသူင်ႇၶႄႉၵၢၼ်ၵေႃႈ ဢွၵ်ႇၵႂႃႇယူႇလွင်ႈတီႈလႃႈ၊ ပေႃးသူင်ႇၶႄႉၵၢၼ်ႁဝ်းၵေႃႈ ဝႃႈၼႆလဵဝ်ဢႃႈ။ တီႈသုတ်းမၼ်း ႁဝ်းသမ်ႉမႃးႁဵတ်းၵၢၼ်ၶႃႈၼႃႇ၊ ႁဝ်းသမ်ႉမႃးႁႃၵၢၼ်ၶႃႈၼႃႇ။ ၸၢင်ႈလူဝ်ႇၵူဝ်သင်ၶႃႈၵၢၼ်၊ ၸၢင်ႈလူဝ်ႇပၢႆးသင်ၶႃႈလႃႇၵၢၼ်။ မိူဝ်ႈမီးၵၢၼ် ႁဝ်းၶႃႈႁႃၵၢၼ်ၼႃႇ၊ မီးၵၢၼ်မႃး ႁဝ်းၶႃႈလူဝ်ႇႁဵတ်းၵၢၼ်ၼႆႉတိၵ်းၶႃႈ။ မိူဝ်ႈႁဝ်းၶႃႈတိုၵ်ႉၵႂႃႇလႆႈ ႁဵတ်းလႆႈ၊ မိူဝ်ႈႁဝ်းၶႃႈတိုၵ်ႉမီးဢဵၼ်မီးႁႅင်း၊ ပေႃးႁဝ်းမီးဢဵၼ်မီးႁႅင်းမႃးယဝ်ႉ ႁဝ်းၶႂ်ႈႁဵတ်းၵၢၼ်ဢၼ်လႂ်ၵေႃႈ ၽႂ်ဢမ်ႇဢဝ်ႁဝ်းယဝ်ႉ။ ဢႃႇယု 55 ပီ ပိူၼ်ႈဢမ်ႇဢဝ်ႁဵတ်းၵူၼ်းႁဵတ်းၵၢၼ်ပိူၼ်ႈဢဝ်ၶႃႈ မိူင်းၸိုင်ႈထႆး။ ပေႃးဝႃႈဢဝ်ၵႂႃႇႁဵတ်းၵၢၼ်ၼႆၵေႃႈ ၵႂႃႇႁဵတ်းၵၢၼ်လေႃးလေႃးလႄးလႄးၶႃႈ။ ႁဵတ်းလႆႈဝႃႈၼၼ်ၼႆ ၵႂႃႇဢဝ်ၵႂႃႇႁဵတ်းၵၢၼ်တီႈဢၼ် ယင်းၶႃႈ တီႈဢၼ်ပဵၼ်ၵၢၼ်ပႂ်ႉသူၼ်ပႂ်ႉႁိူၵ်ႈ ၸိူဝ်းၼႆႉၵူၺ်း။ ပေႃးၵၢၼ်ၵေႃႇသၢင်ႈ ၵၢၼ်ဢီႈသင်သိင်ႇၵၼ် တီႈၼၼ်ႈၼႆ ၸၢင်ႈၽိတ်းၶႃႈၼေႃႈ။ သင်ပိူၼ်ႈမႃးတူတ်ႇၺႃးၼႆ ၽိတ်းၶႃႈ။ ၽိတ်းတီႈလႂ် မၼ်းပဵၼ် ပိူၼ်ႈ မိူင်းပိူၼ်ႈၼႆႉ ပိူၼ်ႈတေမီးပၵ်းပိူင်ဝႃႈ 55 ၼႆႉ မၼ်းတၢၼ်ႇတေယူႇႁိူၼ်း ႁဵတ်းၵေႃႉလုၵ်ႈၵေႃႉလၢၼ် ႁဵတ်းၵၢၼ်မႃးၶၢဝ်းတၢင်း 55 ပီယဝ်ႉ။ ႁႅင်းႁႂ်ႈမၼ်းပေႃးၵႂႃႇယုၵ်ႉၼၵ်းယုၵ်ႉၼႃ မိူၼ်ၼင်ႇ ဢႃႇယု 50 တေႃႇထိုင် 55 ၼၼ်ႉ မၼ်းပဵၼ်လႆႈၼႃႇ။ လႄႈ ပိူၼ်ႈၵေႃႈပေႃးၶႂ်ႈလႆႈ တေၼင်ႈၵေႃႈ ၼင်ႈယၢပ်ႇ တေလုၵ်ႉၵေႃႈလုၵ်ႉယၢပ်ႇၶႃႈၼႃႇ 55 ၵႂႃႇပုၼ်ႉၼေႃႈ။ မိူၼ်ၼင်ႇၶႃႈၵေႃႉၼိုင်ႈ ပေႃးၶႂ်ႈႁူႉၸၵ်း လွင်ႈလၢႆးမၼ်းမႃးၶႃႈလႄႈ ဢႃႇယုၶႃႈယင်းပႆႇထိုင် 55 ၶႃႈၼေႃႈ။ လွင်ႈဢၼ်ပေႃႈမႄႈၶဝ်ၵႆႉလႆႈဝႃႈ ဢႅင်ႇၸဵပ်း ဢႅင်ႇၶိုၼ်ႈ ဢႅင်ႇမူၺ်ႉ ႁူဝ်ၶႆႈႁူဝ်ငႅၼ်း ၸိူဝ်းၼၼ်ႉၼႆႉ ပေႃႇမႃးၶႃႈၼႃႇ။ ႁဝ်းႁူႉမႃးလွႆးလွႆးၶႃႈၼႃႇ။ ၶူဝ်ႁွၵ်ႇ ၶဵဝ်ႈဝၢင်း ၶဵဝ်ႈၶွၼ်း မိူၼ်ႁိုဝ် ႁူႉမႃးၶႃႈၼႃႇ။ ႁဝ်းၶႃႈႁူႉၸႂ်ၸီႇမႃးလွႆးလွႆးဢႃႈ ပေႃးဢႃႇယုႁိုင် လွတ်ႈၽႂ်ဢမ်ႇလႆႈၵေႃႈလႆႈ။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈ မိူဝ်ႈႁဝ်းၶႃႈမႃးတူၵ်းပၢၵ်ႇၽိူင်းမိူင်းပိူၼ်ႈၸိူဝ်းၼႆႉ ၼႄဝႃႈ ၼႃႈၵၢၼ်တၢင်းငၢၼ်းႁဝ်းၶႃႈမႃးၸိူဝ်းၼႆႉ မၼ်းမိူၼ်ႁိုဝ် ယၢပ်ႇမိူၼ်ႁိုဝ် တႃႇတေလႆႈငိုၼ်း ၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵမ်းၼႆႉ တီႈၶႃႈ ထၢႆႇၼႄႁၢင်ႈဝႃႈ ၶိုၼ်းတႄႉႁၢမ်းၵႂႃႇဢဝ်ၶႃႈ၊ မိူင်းပိူၼ်ႈတႄႉဢမ်ႇႁၢမ်းၶႃႈ။ ၶိုၼ်းႁၢမ်းသေလႄႈ မိူင်းႁၢမ်းၼႆႉ ပေႃးမီးသထေးၵူၼ်းမီးၶဝ်မႃးသိုဝ်ႉလႄႈ ၶိုၼ်းမႃးလုမ်းလႃးၵေႃႈ ၶိုၼ်းပဵၼ်ႁိူၼ်းမႂ်ႇလႆႈၶႃႈ၊ ၶိုၼ်းပဵၼ်တီႈယူႇမႂ်ႇၶိုၼ်းလႆႈၶႃႈၼေႃႈ။ ၶိုၼ်းလီလူလီတူၺ်းမႃးၶႃႈ။ မိူၼ်ၼင်ႇၶႃႈထၢႆႇၼႄမိူဝ်ႈဝႃးၼႆႉၶႃႈ။ မိူဝ်ႈၶႃႈတေၸၢင်ႈၵႂႃႇၼႆႉ ပဵၼ်ပႃႇမႆႉပၢတ်ႇတွၵ်ႇလူင် ပေႃးထူမ်ႈတိုၵ်းလူင်ၼႆၶႃႈ။ တိုၵ်းမီးသီႇၸၼ်ႉ ႁႃႈၸၼ်ႉပႃး ၼိူဝ်လင်ၶႃးမၼ်းၶႃႈၼေႃႈ၊ လၢၼ်ႇၽႃႉမၼ်းၼႃႇ။ မႆႉၺွင်ႇသမ်ႉ ပေႃးပူၼ်ႉႁိူၼ်းၶႃႈ။ ႁၢမ်းမႃး ဢမ်ႇႁူႉလၢႆပီယဝ်ႉၶႃႈ။ ၵမ်းၼႆႉ ပေႃႈလဵင်ႉႁဝ်းၶႃႈ သမ်ႉမီးငိုၼ်းသေလႄႈ ၵႂႃႇသိုဝ်ႉဢဝ် တေသၢင်ႈဢၼ်လႂ် ႁဝ်းၶႃႈဢမ်ႇႁူႉ၊ တေသၢင်ႈမႂ်ႇ တေမႄးမႂ်ႇ။ ႁဝ်းၶႃႈၵႂႃႇလုမ်းလႃး မိူဝ်ႈဝႃးၼႆႉ ၶိုၵ်ႉၶႅမ်ႉၼႃႇႁဝ်းၶႃႈ။ တၢင်းၼႃႈၵေႃႈမူတ်းသႂ် တၢင်းလင်ၵေႃႈမူတ်းသႂ်ဢႃႈ။ ယွၼ်ႉၼႆလႄႈ ဝၢၼ်ႈႁၢမ်းၵူၺ်း ပေႃးဝႃႈမိူင်းဢမ်ႇႁၢမ်းၼႆ မႃးလုမ်းလႃးမိူဝ်ႈလႂ်ၵေႃႈလႆႈ။ ႁိူၼ်းႁၢမ်းၵူၺ်း ပေႃးမိူင်းဢမ်ႇႁၢမ်း ဝၢၼ်ႈဢမ်ႇႁၢမ်း မႃးမႄးမိူဝ်ႈလႂ်ၵေႃႈလႆႈၶႃႈၼေႃႈ။ မိူင်းပိူၼ်ႈၼႆႉ ပဵၼ်ၸိူင်ႉၼႆ။ မိူဝ်ႈၶႃႈလူး ပေႃးဝႃႈဝၢၼ်ႈႁၢမ်း မိူင်းႁၢမ်းၶိုၼ်ႈမႃးၼႆ ႁိူၼ်းတိုၵ်ႉၶႅမ်ႉဢိူဝ်ႈၼႆ ၵႃႈပဵၵ်ႉၶႂ်ႈပဵၼ်သထေးၵူၼ်းမီးလူးလႃႈ ၵေႃႈတေၵႂႃႇသိုဝ်ႉမႃး ၶိုၼ်းမႃးမႄးလုမ်းလႃးႁႂ်ႈၶႅမ်ႉၼႆ ၽႂ်ဢမ်ႇႁတ်းသိုဝ်ႉၶႃႈ။ မၼ်းၵေႃႈဢမ်ႇႁတ်းယူႇၶႃႈ။ ပေႃးဝၢၼ်ႈႁၢမ်းမိူင်းႁၢမ်း ပွင်ႇငဝ်းလၢႆးမၼ်းလီ ၸိူဝ်းၼႆႉၶႃႈၼေႃႈ။ ယွၼ်ႉၼႆလႄႈ မိူင်းႁဝ်းၶႃႈလူး မၢင်တီႈမၢင်တၢင်းၵေႃႈ ဝၢၼ်ႈၵဝ်ႇၵေႃႈ ပဵၼ်လဝ်ႇႁၢမ်းပႅတ်ႈယဝ်ႉ။ ၸိူဝ်းဢၼ်ပဵၼ်ၵျွင်း ဢၼ်ဢွၼ်ၵၼ်ႁူမ်ႈငိုၼ်းၵၼ်သေလႄႈ သၢင်ႈမႃးဝိႁၢၼ်ၵၢၼ်ၵျွင်း လင်ယႂ်ႇလူင်ၸိူဝ်းၼၼ်ႉၵေႃႈ ႁၢမ်းၵႂႃႇယဝ်ႉ။ ပေႃးမၼ်းႁၢမ်းၵႂႃႇၸိူဝ်းၼႆႉၼႆ လွင်ႈႁႅင်းတႆးမၼ်းၵေႃႈ သုမ်းၵႂႃႇယဝ်ႉၶႃႈ။ ၵူၼ်းမိူင်းႁဝ်းၶႃႈ ဢၼ်ယၢမ်ႈယူႇၼႂ်းဝၢၼ်ႈၼႂ်းသူၼ်ၸိူဝ်းၼၼ်ႉ မီးလၢႆမိုၼ်ႇလၢႆႁဵင်ၵေႃႉ။ ၸိူဝ်းဢၼ်လၢႆမိုၼ်ႇလၢႆႁဵင်ၵေႃႉၼၼ်ႉ ပေႃးႁၢႆၵႂႃႇၵေႃႈ သုမ်းၵႂႃႇၶႃႈ။ ႁႅင်းၵူၼ်းႁဝ်းၶႃႈ လၢႆမိုၼ်ႇလၢႆႁဵင် ၵႂႃႇတၢင်းလႂ်ႁဝ်းၶႃႈဢမ်ႇႁူႉ။ ၵမ်းၼႆႉ ႁႅင်းတီႈယူႇတီႈၵိၼ် တီႈလိၼ်တီႈႁႆႈတီႈၼႃးၸိူဝ်းၼၼ်ႉၵေႃႈ သုမ်းၵႂႃႇၶႃႈ။ ႁိူၼ်းယေးဢၼ်ပီႈၼွင်ႉႁဝ်းၶဝ် ယၢမ်ႈၵဵပ်းငိုၼ်းၵဵပ်းတွင်းသေလႄႈ မႃးသၢင်ႈႁိူၼ်းသၢင်ႈယေးၸိူဝ်းၼၼ်ႉသေလႄႈ ၶိုၼ်းပွႆႇႁၢမ်းပႅတ်ႈၵႂႃႇၸိူဝ်းၼၼ်ႉၵေႃႈ သုမ်းၵႂႃႇပဵၼ်လၢႆလၢၼ်ႉလၢႆသႅၼ်ယဝ်ႉၶႃႈ။ လွင်ႈတၢင်းသုမ်းလူင်တႆးၼႆႉ ပိူၼ်ႈယိုဝ်းမၢၵ်ႇၵွင်ႈၼိုင်ႈလုၵ်ႈၼႆႉ ပိူၼ်ႈယိုဝ်းၸပ်းပဵၼ်လၢႆမဵဝ်း။ ပိူၼ်ႈလိုပ်ႈတႆးပၢႆႈၼိုင်ႈဝၢၼ်ႈၼႆႉ ပိူၼ်ႈလႆႈၽွၼ်းလီပဵၼ်လၢႆမဵဝ်း ၸိူင်ႉၼႆၶႃႈၼေႃႈ။ ၸိုဝ်ႈလႆႈဝႃႈ ပိူၼ်ႈလႆႈၽွၼ်းလီၵၼ်ၼႃႇ။ တႃႇပိူၼ်ႈတေၶဝ်ႈမႃးယူႇမႃးသဝ်း ငၢႆႈငၢႆႈႁႅင်း ပိူင်ၼိုင်ႈ။ တႃႇပိူၼ်ႈတေၶႂ်ႈမႃးသိုဝ်ႉတီႈလိၼ်ၼႆႉ ပဵၼ်တီႈလိၼ်ၽႂ်ၼႆ ၼင်ႇႁိုဝ် ပီႈၼွင်ႉၸိူဝ်းဢၼ်တေပၢႆႈၼၼ်ႉ ၶၢႆငၢႆႈငၢႆႈသေလႄႈ ပၢႆႈၵႂႃႇ။ ဢၼ်ၼႆႉၵေႃႈ ထႅင်ႈလွင်ႈၼိုင်ႈ။ ပေႃးဝႃႈ လူဝ်ႇပၢႆႈၼႆႉ မႃးပိူၼ်ႈဝႃႈႁဝ်းၵၼ်ၼႃႇၼေႃႈ။ ၶၢႆၵႃႈဢမ်ႇလႆႈၶၢႆပေႃးၵၼ်ၼႃႇ။ ၵူၼ်းဢၼ်ယိူင်းဢၢၼ်းပႂ်ႉသိုဝ်ႉပေႃးၼၼ်ႉ ပိူၼ်ႈပေႃးႁၢင်ႈႁႅၼ်းဝႆႉၵၼ်ၼႃႇ။ ႁဝ်းၵေႃႈ ၸုၼ်ႉသေသိုဝ်ႉဝႆႉၼႆ။ မူႇဝၢင်းတေပဵၼ်ၼိုင်ႈမႃးၶႃႈၼၼ်ႉၼႃႇ ႁဝ်းၸုၼ်ႉဝႆႉ ၸုၼ်ႉသေလႄႈသိုဝ်ႉဝႆႉၼႆ။ တီႈလိၼ်ၼႆႉ တၢင်းၵၢင်မွၵ်ႈၵႃႈႁိုဝ် တၢင်းၵႅပ်ႈမွၵ်ႈၵႃႈႁိုဝ် ၸၢႆႇငိုၼ်းၵၼ်ဝႆႉၵႃႈႁိုဝ်ၼႆ ပိူၼ်ႈမီးတီႈဢၼ် ထိုင်ဝႃႈမိူင်းလီမႃးၵေႃႈယဝ်ႉ ဢမ်ႇလီမႃးၵေႃႈယဝ်ႉ ၶဝ်ၵေႃႈမီးဝႆႉၼႂ်းၼၼ်ႉၼေႃႈၶႃႈ။ ပေႃးမိူင်းလီမႃးၵေႃႈ ၶဝ်လူဝ်ႇမႃးယူႇၶိုၼ်းၵူၺ်းၶႃႈ လူဝ်ႇမႃးဢဝ်ၶိုၼ်းၵူၺ်းၶႃႈ။ ၼႂ်းမိူင်းၵေႃႈ ပိူၼ်ႈမီးတီႈတႅၵ်ႈပၼ်ၵၼ် တီႈလိၼ် တီႈယူႇတီႈၵိၼ်ဢဝ်ၶႃႈၼေႃႈ။ မိူင်းႁဝ်းၵေႃႈ မီး ဢေႃႈ ႁႅင်းၼႅၼ်ႈတူၵ်းၵႂႃႇၶႃႈၼေႃႈ။ ၶႂ်ႈတူင်ႉတၵ်ႉၵူႈဝၼ်း ဢမ်ႇပေႃးတၼ်းလႄႈ ဢမ်ႇလႆႈမႃးတူင်ႉတၵ်ႉ။ သင်ဝႃႈပီႈၼွင်ႉၶဝ် ထုၵ်ႇႁူမႅၼ်ႈၸႂ် ၵူတ်းလၢႆႉၵူတ်းသျႄးပၼ်ၽွင်ႈၶႃႈၼေႃႈ။ ယူႇၸၢင်ႈမီးပီႈၼွင်ႉၶဝ် ဢၼ်ပွင်ႇၸႂ်မႃးထႅင်ႈၶႃႈၼေႃႈ။ ယူႇၸၢင်ႈမီးပီႈၼွင်ႉၶဝ် ဢၼ်ပႆႇပွင်ႇၸႂ်ၼၼ်ႉ ၶဝ်ႈမႃးသဵၼ်ႈ ဢေႃႈ ႁႅင်းၼႅၼ်ႈၵေႃႈ ပေႃးမူၼ်ႈၸႂ်ၶႃႈၼေႃႈ။ ၸိူင်ႉၵေႃႈလီ ပီႈၼွင်ႉၶႃႈ ၸိူင်ႉၶႃႈမႃးလၢတ်ႈယူႇၸိူင်ႉၼႆၼႆႉ ဢမ်ႇလႆႈဝႃႈပဵၼ်ၵႂၢမ်းသႄႉၶႃႈၼေႃႈ၊ ပဵၼ်တီႈဢၼ်ႁဝ်းၶႃႈ လီမႃးၵဵပ်းမူၼ်ႉမႄး ၵႄႈၶႆ တိၼ်ႁဝ်းႁႃး ထူပ်းမႃး ၺႃးမႃး လွင်ႈပၼ်ႁႃၶႃႈၼေႃႈ။ ပၼ်ႁႃၼႆႉ မၼ်းၵေႃႈယူႇၵူၺ်းမၼ်းတီႈၼိုင်ႈၶႃႈ၊ မၼ်းယူႇၸွမ်းၵူၼ်းၶႃႈလူး။ ပေႃးမၼ်းယူႇၸွမ်းၵူၼ်းၼႆၵေႃႈ ႁဝ်းၶႃႈယႃႇပေပဵၼ်ၵူၼ်းသၢင်ႈပၼ်ႁႃ၊ ၵူၺ်းၵႃႈ ႁဝ်းၶႃႈပဵၼ်ၵူၼ်းၵႄႈပၼ်ႁႃၶႃႈၼေႃႈ။ ပၼ်ႁႃမီး ဢီႈသင်မီးမႃးၵေႃႈ လႆႈၸွႆႈၵၼ်ၵႄႈၶႃႈ။ ပေႃးပၼ်ႁႃၵၢၼ်မိူင်းမီးမႃးၼႆၵေႃႈ ၵူၼ်းတင်းမိူင်းၶႃႈ လူဝ်ႇၸွႆႈၵၼ်ၵႄႈ။ မၢင်ၵေႃႉမၢင်ၵေႃႉၼႆႉ မၼ်းသႅင်ႇၵႃႈလူင်ၵၢၼ်မိူင်းၼႆႉ မၼ်းသႅင်ႇၵႃႈလူင်ၵၢၼ်သိုၵ်းၼႆႉ ၸိူဝ်းၼႆႉၶႃႈၼေႃႈ။ ၵၢၼ်ၶိင်းၵၢင်ႉၸိူဝ်းၼႆႉၵေႃႈ သႅင်ႇၵႃႈလူင်ၼႆၶႃႈၼေႃႈ။ ၵူၼ်းႁဝ်းၶႃႈ ၵမ်ႈပႃႈၼမ်ၵႆႉဝႃႈၼႆ တီႈဢၼ်ဝႃႈဢမ်ႇသႅင်ႇဝႃႈၼၼ်ႉၼႆ သင်ၸိူဝ်ႉပိူၼ်ႈလိုပ်ႈပၢႆႈဝႃႈၼႆၼႆၵေႃႈ ပႃးၸဝ်ႈၵဝ်ႇၵေႃႈလႆႈပၢႆႈ။ သင်ဝႃႈပိူၼ်ႈဝႃႈတႆးဢိူဝ်ႈၼႆၵေႃႈ ပႃးၸဝ်ႈၵဝ်ႇၵေႃႉၼိုင်ႈ ဢၼ်ဝႃႈၸိုဝ်ႈသဵင်တႆးလႆႈပၢႆႈၶႃႈၼေႃႈ။ ယွၼ်ႉၼႆ တီႈႁဝ်းၶႃႈ ၵႆႉလႄႇႁၼ်မႃး ယိၼ်းမႃး ၵူႈဢၼ် ၵူႈသၼ်ႇ ၵူႈၶူမ်းၼႆႉ ၵၢၼ်ဝၢၼ်ႈၵၢၼ်မိူင်းၸိူဝ်းၼႆႉၵေႃႈ မၼ်းၵဵဝ်ႇၶွင်ႈၵူၼ်းၵူႈၵေႃႉ။ ပေႃးမၼ်းၵဵဝ်ႇၶွင်ႈၵူၼ်းၵူႈၵေႃႉၵေႃႈ ၵူၼ်းၵူႈၵေႃႉၼၼ်ႉၶႃႈယဝ်ႉ လူဝ်ႇလႆႈၸွႆႈၵၼ်ၵၼ်ၼေႃႈ။ ထတ်းသၢင်တူၺ်းလီလီၶႃႈလႃႈ ပီႈၼွင်ႉၶဝ်။ ႁဝ်းၶႃႈလၢတ်ႈငၢႆႈငၢႆႈ လွင်ႈပိူင်တႅၵ်ႈ ဝၢၼ်ႈၼိုင်ႈလုၵ်ႈ ႁဝ်းၶႃႈၸင်းၵၼ်ၼႆၶႃႈၼေႃႈ။ မီးယူႇၵေႃႉယူႇၼႂ်းဝၢၼ်ႈၼၼ်ႉ မီးယူႇႁိူၼ်းယူႇၼႂ်းဝၢၼ်ႈၼၼ်ႉ ၵူၺ်းၵႃႈ ၵူၼ်းၵူႈႁိူၼ်းၼၼ်ႉ ဢွၼ်ၵၼ်ၸင်းၵူၼ်းႁိူၼ်းၼၼ်ႉ ၼႆၶႃႈလႃႈ ပိူင်တႅၵ်ႈ။ သင်ဝႃႈ ၵူၼ်းတင်းဝၢၼ်ႈ ဢွၼ်ၵၼ်ၸင်းမၼ်း ၵူၼ်းႁိူၼ်းၼၼ်ႉသေလႄႈ ႁိူၼ်းၼၼ်ႉပၢႆႈၵႂႃႇလူး။ လွင်ႈၼႂ်းဝၢၼ်ႈၼၼ်ႉ ၸွင်ႇတေပိူင်တႅၵ်ႈ မီး 10 ႁိူၼ်းၼႆၶႃႈလႃႈ။ တေၵိုတ်းၵဝ်ႈႁိူၼ်းၼႆၶႃႈ ဝႃႈပၢႆႈၵႂႃႇၵေႃႈ ၵမ်းၼႆႉ ပိူင်တႅၵ်ႈ ပိူၼ်ႈယွၼ်းငိုၼ်းမႃး 100,000 ၼႆၶႃႈၼေႃႈ။ သင်မၼ်းပၢႆႈၵႂႃႇၼႆ တေတူၵ်းႁိူၼ်း 10,000 ၵူၺ်း။ ပေႃးမၼ်းပၢႆႈၵႂႃႇဢဝ်ႁိူၼ်းၼႆၵေႃႈ တေတူၵ်းၵၼ် ၼိုင်ႈႁိူၼ်းၼႆ 10,000 ပၢႆၶႃႈ။ တီႈၼႆႈၶႃႈ ၶႂ်ႈႁူႉၸၵ်းတီႈယုပ်ႈယွမ်း ပိူင်တႅၵ်ႈႁဝ်းၶႃႈ ၸင်းၵူၼ်းၵေႃႉၼႆႉ သင်ၸိူဝ်ႉၵႂႃႇႁႅမ်မၼ်းတၢႆဝႆႉၼႆၵေႃႈ တႆးဢၼ်ဝၢင်းၵေႃႈ ႁၢႆၵႂႃႇၵေႃႉၼိုင်ႈ။ ႁဝ်းၵေႃႈဢမ်ႇလႆႈသင်မႃး ႁဝ်းၶႃႈသမ်ႉတေလႆႈၺႃးတူၵ်းၶွင်တူၵ်းတၢင်ႇထႅင်ႈ ၽွၼ်းလီမၼ်းလႆႈသင်ၶႃႈ။ ဝူၼ်ႉတူၺ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းႁဝ်းၶႃႈၼႆႉ ၸင်းၵၼ်ဢၼ်ဝႃႈၼၼ်ႉၼႆႉ ယႃႇပေၸင်းတီႈဢၼ် တၢင်းႁိူၼ်းၶႃႈ။ ၵူၼ်းၸင်းၵၼ်ၼႆႉ လူဝ်ႇလႆႈၸင်းတၢင်းၽိတ်းၶႃႈ။ ၵူၼ်းၸင်းၵၼ်ၼႆႉ ဢမ်ႇၸႂ်ႈလႄႈ လူဝ်ႇဢဝ်မၼ်းတၢႆမဵဝ်းလဵဝ်ၶႃႈ။ ၵူၼ်းၸင်းၵၼ်ၼႆႉ ဢမ်ႇၸႂ်ႈလႄႈဝႃႈ လူဝ်ႇလႆႈၽွမ်ႉၵၼ်သေလႄႈ ဢမ်ႇထွမ်ႇသီႇထွမ်ႇႁႃႈသေလႄႈ ၸင်းမဵဝ်းလဵဝ်ၶႃႈ။ တီႈဢၼ်ၸင်းၼၼ်ႉ မၢင်ပွၵ်ႈမၢင်လႂ် ၸဝ်ႈၵဝ်ႇပဵၼ်ၵူၼ်းၸႂ်ၵူတ်ႉသေလႄႈ ၸင်းၵူၼ်းလီၵေႃႈ ယင်းပဵၼ်လႆႈ။ ၵူၼ်းလီၼၼ်ႉ ပဵၼ်ၵူၼ်းၵေႃႉသၢၼ်ၶတ်းၵူၼ်း ၸႂ်မိူၵ်ႈၸႂ်လိူင်ႇၶႃႈ။ ဝူၼ်ႉတူၺ်းၶႃႈလႄႈ ၵူၼ်းၸႂ်ၵူတ်ႉၸႂ်ငေႃးၼႆႉ ၶဝ်ဢမ်ႇၵျိူၵ်ႈၵၢၼ်သိုဝ်ႈယူဝ်းၶႃႈ။ ၵူၼ်းၸိူဝ်းဢၼ်သိုဝ်ႈယူဝ်းၼႆႉ ၶဝ်ဢမ်ႇၵျိူၵ်ႈၵၢၼ်ၵူတ်ႉငေႃးၶႃႈ။ ၸွင်ႇၶဝ်ယူႇၸွမ်းၵၼ်လႆႈ ၸွင်ႇသၢၼ်ၶတ်းၵၼ်ၶႃႈ။ မၼ်းတိုၼ်းသၢၼ်ၶတ်းၵၼ်ၶႃႈ။ ပေႃးမၼ်းသၢၼ်ၶတ်းၵၼ်ၵေႃႈ ႁႂ်ႈသၢၼ်ၶတ်းၵၼ်ၵႂႃႇသေလႄႈ ယူႇၸွမ်းၵၼ်ၵႂႃႇငၢႆႈငၢႆႈၶႃႈ။ တူၺ်းၶႃႈလႄႈ ႁူႉတႃၶႃႈ။ ပေႃးဢၼ်ၼိုင်ႈသမ်ႉဢူၼ်ႈၼႃႇလႃႈ ဢၼ်ၼိုင်ႈသမ်ႉၶႅင်ၼႃႇလႃႈ မႃးၶတ်းၵၼ်ၵေႃႈ ဢမ်ႇလီတူၺ်းၶႃႈ။ မၼ်းမၼ်းၶႃႈ။ ၵူၼ်းႁဝ်းၶႃႈၵေႃႈ တွၼ်ႈၼၼ်ႉၶႃႈဢေႃႈ သၢၼ်ၶတ်းၵၼ်လႄႈ ၽၢႆႇပုၼ်ႉၼႆႉ ၽိတ်းသေဢိတ်း ၽၢႆႇလဵဝ်ၽိတ်းၽိတ်း ၽၢႆႇလဵဝ်ဢမ်ႇလီၼႆ ၸွင်ႇမၼ်းသၢၼ်ၶတ်းၵၼ် ၸွင်ႇလီၶႃႈ ဢမ်ႇလီၶႃႈ ဢမ်ႇလီတူၺ်းဢိတ်းဢေႃႈ။ ပေႃးသၢၼ်ၶတ်းၵၼ်သေလႄႈ လီတူၺ်း ၽၢႆႇပိူၼ်ႈၵေႃႈ ႁႂ်ႈယွမ်းၽွင်ႈ ၽၢႆႇႁဝ်းၵေႃႈ ယွမ်းၽွင်ႈ မၼ်းၸွင်ႇၸၢင်ႈသၢၼ်ၶတ်းၵၼ်သေလႄႈ ၵႂႃႇၸွမ်းၵၼ်ၶႃႈ။ ၵၢၼ်ဝၢၼ်ႈယဝ်ႉ ၵၢၼ်မိူင်းယဝ်ႉ ၵၢၼ်သိုၵ်းယဝ်ႉ ပေႃးဢမ်ႇမီးဢၼ်သၢၼ်ၶတ်းၶဝ် ၶဝ်ၸၢင်ႈပဵၼ်ၵႂႃႇ ၵူၼ်းယွင်ႇဢႃႇၼႃႇၵေႃႈ ၸၢင်ႈပဵၼ်လႆႈၶႃႈ။ ယွၼ်ႉပိူဝ်ႈၼႆလႄႈ ဢၼ်တီႈသၢၼ်ၶတ်းဝႃႈၼၼ်ႉၼႆႉ ဢမ်ႇၸႂ်ႈလႄႈဝႃႈ သၢၼ်ၶတ်းႁႂ်ႈပဵၼ်ၵူၼ်းႁၢႆႉၶႃႈ။ သၢၼ်ၶတ်း ၵူၼ်းလီၼႆႉ သၢၼ်ၶတ်းၵူၼ်းႁၢႆႉ ၵူၼ်းမိူၵ်ႈၵူၼ်းလိူင်ႇ ႁႂ်ႈပဵၼ်ၵူၼ်းလီမႃးၶႃႈ။ ၵူၼ်းမိူၵ်ႈၵူၼ်းလိူင်ႇသမ်ႉ သၢၼ်ၶတ်းၵူၼ်းလီ ႁႂ်ႈၵူၼ်းလီၼၼ်ႉ ယဵၼ်းပဵၼ်ၵူၼ်းႁၢႆႉမႃးၶႃႈ။ သဵၼ်ႈတၢင်းသွင်ဢၼ်ၼႆႉ မၼ်းသၢၼ်ၶတ်းၵၼ်တႃႇသေႇ။ ပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၶႂ်ႈသၢၼ်ၶတ်းၵၼ် ၸိူင်ႉႁိုဝ်သၢၼ်ၶတ်း ၵူၺ်းၵႃႈ ႁဝ်းၶႃႈ လူဝ်ႇလႆႈပဵၼ်ၵူၼ်း ႁတ်းႁၢၼ် ပဵၼ်ၵူၼ်းသၢၼ်ၶတ်း ပႅတ်ႈလွင်ႈဢၼ်ဢမ်ႇသိုဝ်ႈယူဝ်းၼၼ်ႉ လီတီႈသုတ်း။ ႁဝ်းပဵၼ်ၵူၼ်းၽၢႆႇဢၼ်ႁဵတ်းထုၵ်ႇမႅၼ်ႈၼႆလႄႈ ႁဵတ်းလီတႃႇၼႂ်းတူင်ႇဝူင်းၵူၼ်းသေလႄႈ ၵူၼ်းၵေႃႉဢၼ်ၸႂ်ၵူတ်ႉၸႂ်ငေႃးဝႃႈ ၽီႁၼ်ၵူၼ်းႁၼ် ၽီဢမ်ႇႁၼ်ၵူၼ်းႁူႉ ၽီဢမ်ႇႁူႉ ၵူၼ်းႁူႉၽီယိၼ်းၶႃႈၼေႃႈ။ ဢၼ်ဝႃႈၼႆႉ မၢၼ်ႇတႄႉမႅၼ်ႈတႄႉၶႃႈ။ တူၺ်းၶႃႈလႃႈ မၢင်ၵေႃႉမၢင်ၵူၼ်း လၵ်ႉလွမ်သေ ယွင်ႈပွင်ၸႃႉၵၼ် လၵ်ႉလွမ်ၶႃႉလွမ်ၶၢႆၵၼ် ၵၢပ်ႈပၢၼ်ဝၢၼ်ႈမိူင်း ယႃႇလႆႈ ႁႅင်းၼႆႉၵေႃႈ တူၵ်းၵႂႃႇယဝ်ႉၼေႃႈ။ ၵမ်းလဵဝ်ၼႆႉ ယိင်ႈၶႅၼ်းၶၢႆၵၼ်ငၢႆႈၼႆၵၼ်ၼေႃႈ။ ၵူၼ်းၼႆႉ ပဵၼ်ၸႂ်ၽၢႆႇၼႆႉယူႇၼႆၼႆႉ ၵႂႃႇလၢတ်ႈထႅင်ႈၽၢႆႇၼၼ်ႉၵေႃႈ မႃးႁႅမ်တၢႆပႅတ်ႈယဝ်ႉ။ ၵူၼ်းၼႆႉ ပဵၼ်ၸႂ်ၶူဝ်းလၢႆးၼႆႉ ၵႂႃႇလၢတ်ႈၽၢႆႇႁွင်ႇ မႃးႁႅမ်တၢႆပႅတ်ႈယဝ်ႉ။ ၵူၼ်းၼႆႉ ပဵၼ်ၸႂ်ၶူဝ်းၶဵဝ်ၼႆႉ ၵႂႃႇလၢတ်ႈၽၢႆႇၸၢၼ်း မႃးႁႅမ်တၢႆပႅတ်ႈ။ ဢၼ်ၼႆႉ ၶႅၼ်းၶၢႆၵၼ်ငၢႆႈၶႃႈၼေႃႈ ပိူင်တႅၵ်ႈၶႃႈၼႃႈ။ ဝၢၼ်ႈမိူင်းမိူဝ်ႈလဵဝ်ၼႆႉ ၵူၼ်းၶၢႆၵၼ်ငၢႆႈၼႃႇ။ ၵူၺ်းၵႃႈ ၵူၼ်းဢၼ်ၵႃႉဢၼ်ၶၢႆၼႆႉ မၼ်းၵေႃႈဢမ်ႇလွတ်ႈ ပိူၼ်ႈၶိုၼ်းဢဝ်မၼ်းတၢႆဢွၵ်ႇၵၼ်ၼေႃႈ ၵူၼ်းဢမ်ႇလီၼႆႉ။ ပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼႆလႄႈ ၵူၼ်းဢၼ်ဢမ်ႇသိုဝ်ႈယူဝ်းၼႆႉ ၶဝ်မေႃၵႃႉမေႃၶၢႆ ပိူၼ်ႈလႆႈႁဵတ်းၵေႃႈ ၶဝ်လႆႈ ပိူၼ်ႈၼႆႉ ပိူၼ်ႈလႆႈႁဵတ်းၵၼ်ၼေႃႈ ပိူၼ်ႈလႆႈလၵ်ႉၼႆႉ ပိူၼ်ႈလႆႈလၵ်ႉ။ ဢေႃႈၶႃႈ ႁႅင်းၼႅတ်ႉလီၵၼ်ၼေႃႈ။ ႁႅင်းၶႂ်ႈလၢတ်ႈတႄႉ မီးၼမ်ယူႇ ႁႅင်းၼႅတ်ႉပၼ်မႃး။ ယွၼ်းႁႂ်ႈပီႈၼွင်ႉၶဝ် ဢၼ်ၶဝ်ႈမႃးထွမ်ႇမႃးယိၼ်းၼႆၵေႃႈ ႁႂ်ႈယူႇလီ မီးငိုၼ်းႁၢင်ႈလီ ၵိုၵ်းပိုၼ်းၵူႈၵေႃႉတင်းသဵင်ႈၵၼ်ၼေႃႈ။